ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ သဵၼ်ႈတၢင်းမၵ်ႉ ႁေႃးဝႆႉမိူဝ်ႈလိူၼ် 7 လွင်ႈ 7 ၶမ်ႈ ပီပုတ်ႉထသႃႇသၼႃႇ 2564 ပီၶရိတ်ႉ ဝၼ်းထီႉ 12 လိူၼ်ၸုၼ်ႇ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် တီႈငႅမ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် တီႈငႅမ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် တီႈငႅမ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃပူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ႁဝ်းဢမ်ႇပႆႇႁၼ်တုၵ်ႉၶ ႁဝ်းယင်းဢမ်ႇပႆႇပွင်ႇၸႂ်ၼိူဝ် ဢၼတ်ႉတဝိပသ်သၼႃႇတိူဝ်ႉၼႆၵေႃႈ ႁႂ်ႈႁဝ်းတူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ထူၺ်ႈၸႂ်ၶဝ်ႈၵိူတ်ႇ ထူၺ်ႈၸႂ်ဢွၵ်ႇတၢႆ၊ ၵိူတ်ႇတၢႆ ၵိူတ်ႇတၢႆ၊ ထူၺ်ႈၸႂ်ၶဝ်ႈပဵၼ် ထူၺ်ႈၸႂ်ဢွၵ်ႇလူႉ၊ ပဵၼ်လူႉ ပဵၼ်လူႉ ပွင်းၵိူတ်ႇ ဝႅပ်ႈတၢႆ။ ၼႆႉႁႂ်ႈႁဝ်းဝူၼ်ႉၸိူင်ႉၼႆ တီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၸိုင် ၼႂ်းၸႂ်မၼ်းၼႆႉ ပိဝ်တၢင်းၼႆႉ ပိဝ်တၢင်းၼႃႈ ဝႅၼ်ႈၵႂႃႇတၢင်းၼႆႉ ဝႅၼ်ႈၵႂႃႇတၢင်းၼႃႈ ၸႂ်မၼ်းယူႇၵပ်းတီႈၼႆႈ။ ၵူၺ်းၵႃႈ တီႈႁႂ်ႈႁၼ်သၽေႃးဢၼ်ၼၼ်ႉတိၵ်းတိၵ်းယူႇတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ႁႂ်ႈတူၺ်းၵိူတ်ႇၵိူတ်ႇတၢႆတၢႆယူႇတိၵ်းတိၵ်းၼင်ႇၵဝ်ႇ။ ၸွင်ႇလီဝႃႈ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ၼႂ်းပုတ်ႉထသႃႇသၼႃႇႁဝ်းၼၼ်ႉၼႆႉ ပဵၼ်သင်လႃႇၼႆ ႁွင်ႉဝႃႈ သဵတ်ႈၸႃႇသီႇ။ သဵတ်ႈၸႃႇသီႇၼၼ်ႉၼႆႉ မၼ်းပဵၼ်ၶိူင်ႈၸၢင်ႈတိုဝ်းၵမ် တႃႇတေႁဵတ်းႁႂ်ႈႁဝ်းဢွၵ်ႇပူၼ်ႉတုၵ်ႉၶလႆႈ။ ႁွင်ႉဝႃႈ တုသၼိမ တု ႁွင်ႉဝႃႈ တုၵ်ႉၶသဵတ်ႈၸႃႇ၊ တုၵ်ႉၶတီႈဢၼ်မၼ်းမီးတႄႉ။ သ သမုတယသဵတ်ႈၸႃႇ၊ ဢၵျွင်းႁဵတ်ႇႁၢၵ်ႈငဝ်ႈတုၵ်ႉၶၼၼ်ႉမီးတႄႉ။ ၼိရေႃးထသဵတ်ႈၸႃႇ၊ ၼိပ်ႉပၢၼ်ႇတီႈၵတ်းယဵၼ် ဢၼ်ႁွင်ႉဝႃႈ ၽူၼ်ဢၵျူဝ်းသုၶ မီးတႄႉ။ တီႈဢၼ်ႁဝ်းမုင်ႈမွင်း ၶႂ်ႈပူၼ်ႉတုၵ်ႉထိုင်သုၵ်း လႆႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း လႆႈပဵၼ်ၵူၼ်းလီၽီလီ လႆႈပဵၼ်သၢင်လီ တီႈဢၼ်ႁဝ်းမုင်ႈမွင်းသူးတွင်းမႃး ၵႂႃႇတီႈလႂ်သေဢမ်ႇဝႃႈ ၶႂ်ႈလႆႈထူပ်းၺႃးပုၵ်ႉၵူဝ်ႇလီ ပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈ ၵိူတ်ႇမႃးၽဝၸၢတ်ႈလႂ်ပၢၼ်လႂ်ၵေႃႈ ႁႂ်ႈလႆႈမႃးထူပ်းၺႃးသႃႇသၼႃႇ ႁႂ်ႈလႆႈမႃးထူပ်းၺႃးၽြႃးပဵၼ်ၸဝ်ႈၼႆႉ ႁႂ်ႈႁဝ်းလႆႈပူၼ်ႉတုၵ်ႉၶ ႁႂ်ႈထိုင်သုၶသေၵမ်းၼႆႉ တီႈဢၼ်ႁဝ်းမုင်ႈမွင်းသူးတွင်းယူႇၼၼ်ႉၼႆႉ ၼၼ်ႉႁွင်ႉဝႃႈ ၽူၼ်ဢၵျူဝ်းသုၶ ႁွင်ႉဝႃႈၼိရေႃးထသဵတ်ႈၸႃႇ တီႈဢၼ်တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇ တီႈဢၼ်ၸဵပ်းၼၼ်ႉ သုတ်းသဵင်ႈၵဵင်ႈႁၢႆၵႂႃႇ။ ပေႃးဝႃႈၵိလေႇသႃႇလူင် လပ်းယဵၼ်ႁၢႆၵႂႃႇယဝ်ႉၼႆၵေႃႈ ႁွင်ႉဝႃႈ ၶႃႈသပ်းတတ်းပႅတ်ႈၵိလေႇသႃႇ 1500 ၵွႆပႅတ်ႈယဝ်ႉၼႆၵေႃႈ ၶၼ်ႇထႃႇယင်းတိုၵ်ႉမီးယူႇ ၼၼ်ႉႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ ၼႆႉပဵၼ်ၼိပ်ႉပၢၼ်ႇလိပ်း။ ဢမ်ႇၸႂ်ႈဝႃႈတၢႆယဝ်ႉၵွႆးဝႃႈၼိပ်ႉပၢၼ်ႇ ဢမ်ႇၸႂ်ႈ။ ၵမ်းၼႆႉ ၶၼ်ႇထႃႇ ၸုၼ်ႉၶၼ်ႇထႃႇႁႃႈပိူင်ယဝ်ႉ ၸုၼ်ႉပႅတ်ႈမူတ်းမူတ်းယဝ်ႉဢႃႈ။ ၼႆႉၶဝ်ႈၵႂႃႇပဵၼ် ဢၼုပတိသေႇသၼိပ်ႉပၢၼ်ႇ။ ဢၼုပတိသေႇသၼိပ်ႉပၢၼ်ႇၼႆႉ ဢမ်ႇမီးယဝ်ႉဢႃႈ ၶၼ်ႇထႃႇႁႃႈပိူင်ၼၼ်ႉလႄႈ တုၵ်ႉၶၼႆႉ ၽြႃးပဵၼ်ၸဝ်ႈၶဝ် ဢရိယႃႇၸဝ်ႈၶဝ် ရႁၼ်းတႃႇၸဝ်ႈၶဝ်ၼႆႉၵေႃႈ မုင်ႈမွင်းဢၼ်ၼႆႉ မုင်ႈမွင်းတႃႇတေပွႆႇပႅတ်ႈ ၽႃႈပႅတ်ႈ ၶၼ်ႇထႃႇတူဝ်ၼၵ်းလူင်ၼႆႉ မၼ်းၼၵ်းၸိူင်ႉၼင်ႇႁိုဝ်လႃႇၼႆ ဢၼ်ၼႆႉႁႂ်ႈႁဝ်းထွမ်ႇၶဝ်ႈၸႂ်တူၺ်းလီလီ။ ၶၼ်ႇထႃႇဢၼ်ဝႃႈၼၼ်ႉ မၼ်းၼၵ်းပေႃးတၢၼ်ႇႁိုဝ်။ ၵူၺ်းၵႃႈ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉ တုၵ်ႉၶသဵတ်ႈၸႃႇ တုၵ်ႉၶတႄႉ မၼ်းမီးတႄႉသမ်ႉပဵၼ်သင်။ သမုတယသဵတ်ႈၸႃႇ ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈႁဝ်းၵိူတ်ႇၵႄႇၸဵပ်းတၢႆ ပဵၼ်တုၵ်ႉၶသဵတ်ႈၸႃႇၼၼ်ႉ သမ်ႉပဵၼ်သင်။ ၼိရေႃးထသဵတ်ႈၸႃႇ ၼိပ်ႉပၢၼ်ႇတီႈၵတ်းယဵၼ်ဢၼ်ဝႃႈၼၼ်ႉ မီးမၢၼ်ႇမၢၼ်ႇ ႁဵတ်းႁိုဝ်သမ်ႉတေလႆႈ ၵေႃႈတေလႆႈမီးသဵၼ်ႈတၢင်းသၢႆတၢင်းမၼ်း ႁွင်ႉဝႃႈ မၵ်ႉၵသဵတ်ႈၸႃႇ မၵ်ႉဢင်ႇၵႃႇပႅတ်ႇပိူင် ႁွင်ႉဝႃႈ သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ၊ သမ်ႇမႃႇဝႃႇၸႃႇ တၢင်းဢုပ်ႇတၢင်းလၢတ်ႈတၢင်းၸႃႁဝ်းၼၼ်ႉၼႆၵေႃႈ ၸိုဝ်ႈၸႂ်ႈဢမ်ႇၽိတ်း၊ သမ်ႇမႃႇၵမ်ႇမၼ်ႇတ ၵၢၼ်တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉၼႆၵေႃႈ ၸိုဝ်ႈၸႂ်ႈ၊ ဢမ်ႇၸႂ်ႈဝႃႈလူဝ်ႇၵႂႃႇႁဵတ်းၵၢၼ်ၵႃႉၵၢၼ်ၶၢႆ၊ ဢမ်ႇၸႂ်ႈလူဝ်ႇၵႂႃႇႁဵတ်းၵၢၼ်ႁႆႈၵၢၼ်သူၼ် ဢၼ်ၼႆႉႁႂ်ႈႁဝ်းပွင်ႇၸႂ်။ ဢမ်ႇၸႂ်ႈဝႃႈ ႁဝ်းတူဝ်ႁဝ်းဢမ်ႇႁဵတ်းသေတႃႉၼႆၵေႃႈ ၸႂ်ႁဝ်းယင်းတိုၵ်ႉဝူၼ်ႉၶႂ်ႈႁဵတ်းယူႇ ဢၼ်ၼၼ်ႉၵေႃႈ ပွင်ႇဝႃႈၽိတ်းယူႇ။ ၼႆၵေႃႈ ႁႂ်ႈႁဝ်းထိင်းတူၺ်းလီလီ။ မၢင်ပွၵ်ႈ ႁဝ်းမႃးၼင်ႈတြႃးယူႇ ၽူၼ်တူၵ်းၸိူင်ႉၼႆၼႆႉ ၵဝ်လိုမ်းပုၵ်ႇၽၵ်း ၵဝ်လိုမ်းဝၢၼ်ႇၽၵ်း ၵဝ်လိုမ်းဝၢၼ်ႇၶဝ်ႈၶႄႇ ၵဝ်လိုမ်းဝၢၼ်ႇမဵဝ်းၼႆႉမဵဝ်းၼႆႉ သူၼ်ၵဝ်ၼႆႉ မႃတီႈၶဝ်ႈဢႃႈ ၵႂၢႆးတီႈၶဝ်ႈဢႃႈ ဝူဝ်းတီႈၶဝ်ႈၼႆႉ ပွင်ႇဝႃႈၽိတ်းယဝ်ႉ ပဵၼ်မိတ်ႉသႃႇၵမ်ႇမၼ်ႇတ ၽိတ်းယဝ်ႉ။ ပေႃးႁဝ်းဢမ်ႇႁဵတ်းၼႆၵေႃႈ ၸႂ်ႁဝ်းဝူၼ်ႉၵေႃႈ ပေႃးၽိတ်းယဝ်ႉ။ ဢၼ်ၼႆႉ ႁႂ်ႈႁဝ်း တီႈဢၼ်ႁဝ်းလၢတ်ႈၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ သမ်ႇမႃႇဝႃႇၸႃႇ ဢၼ်ဝႃႈၼၼ်ႉ မိတ်ႉသႃႇဝႃႇၸႃႇ ႁဝ်းဝူၼ်ႉယူႇၼႂ်းၸႂ် ထၢင်ႇၽိတ်းၵေႃႉၼႆႉ ထၢင်ႇၽိတ်းၵေႃႉၼၼ်ႉ ၵေႃႉၼႆႉၵေႃႈ ပိူၼ်ႈလီလိူဝ်ႁဝ်းၼႆႉ ႁဝ်းလီလိူဝ်ပိူၼ်ႈ ပိူၼ်ႈသမ်ႉပဵင်းႁဝ်းၼႆႉ ပေႃးဝႃႈႁဝ်းလီလိူဝ်ပိူၼ်ႈ ႁဝ်းသမ်ႉပႃႇမတႃႉပိူၼ်ႈ ပေႃးဝႃႈပိူၼ်ႈလီလိူဝ်ႁဝ်းၼႆႉ ႁဝ်းၵေႃႈသမ်ႉၼႃႇလူဝ်ႇပိူၼ်ႈ ပေႃးဝႃႈပိူၼ်ႈသမ်ႉပဵင်းႁဝ်းၼႆႉၵေႃႈ ဢမ်ႇၶႂ်ႈႁႂ်ႈပိူၼ်ႈပဵင်းႁဝ်း ၶႂ်ႈၼိူဝ်ပိူၼ်ႈၼၼ်ႉ ဢၼ်လႂ်ၵေႃႈ မၼ်းလီၼင်ႇၵဝ်ႇ။ ဢၼ်ၼႆႉပွင်ႇဝႃႈ တီႈဢၼ်ႁဝ်းဝူၼ်ႉယူႇၼႂ်းၸႂ်ၼၼ်ႉၼႆႉ ပွင်ႇဝႃႈပဵၼ်မိတ်ႉသႃႇဝႃႇၸႃႇၼင်ႇၵဝ်ႇ။ မၼ်းၵဵဝ်ႇလွင်ႈၸႂ် ၵဵဝ်ႇလွင်ႈသူပ်း ၵဵဝ်ႇလွင်ႈတူဝ်။ ၸႂ်ဝူၼ်ႉ ဝူၼ်ႉပေႉဝူၼ်ႉ ဢဝ်သူပ်းလၢတ်ႈ သူပ်းလၢတ်ႈ လၢတ်ႈပေႉလၢတ်ႈၵေႃႈ တူဝ်ႁဵတ်းၼႆႉၵေႃႈ ၽိတ်းၵႂႃႇတင်းသၢမ်ပိူင်။ ၵႃႈၼႂ်း သမ်ႇမႃႇဢႃႇၸီႇဝ ၵၢၼ်လဵင်ႉတွင်ႉလဵင်ႉသႆႈ ဢမ်ႇလူဝ်ႇထုၵ်ႇမႆႈၸႂ်ယင်။ ၼႂ်းၶၢဝ်းတၢင်းတီႈႁဝ်းလႆႈမႃးၶဝ်ႈဢထိထၢၼ်ႇၼၼ်ႉ မီးဢၼ်လႂ်ၵေႃႈ ႁဝ်းၵေႃႈၵိၼ်တၢမ်တီႈသၽႃႇဝ တီႈဢၼ်ပိူၼ်ႈႁဵတ်း လဵင်ႉၸူးႁဝ်းၵႂႃႇ ဝၼ်းလႂ်ၼိုင်ႈတႃႇလႄႈသင် မၢင်ပွၵ်ႈ ဝၼ်းလႂ်သွင်တႃႇလႄႈသင် တၢမ်မီးတၢမ်ၵိူတ်ႇ ပေႃးၸိူၵ်ႈၵိၼ်ၵေႃႈၵိၼ်ၼမ်ၼမ် ပေႃးဢမ်ႇၸိူၵ်ႈၵိၼ်ၵေႃႈၵိၼ်ဢိတ်းဢိတ်း ၵိၼ်ႁႂ်ႈမၼ်းပေႃးႁႂ်ႈၶၼ်ႇထႃႇႁဝ်းယူႇ ပေႃးၵိၼ်ၵႄႇၵေႃႈ ၼိူဝ်ႉတူဝ်ႁဝ်းဝဝ် ႁဵတ်းတြႃးၵေႃႈမၼ်းႁၼ်ဝႆး ပေႃးႁဝ်းၵိၼ်ၼမ်ၵေႃႈၶႂ်ႈလပ်းၶႂ်ႈၼွၼ်း ႁဵတ်းႁႂ်ႈႁဝ်းပဵၼ်ထိၼမိတ်ႉထ ထမ်ႇမတြႃးဢမ်ႇၵိူတ်ႇ ၵွပ်ႈပိူဝ်ႈဢႃႇႁႃႇရတၢင်းၵိၼ်မၼ်းၼမ်ပူၼ်ႉတီႈၼႃႇၼႆၵေႃႈ ႁဵတ်းႁႂ်ႈႁဝ်းလပ်းငဝ်ႁဝ်းၼွၼ်း ဢမ်ႇၵႃးၼႆ ႁဵတ်းႁႂ်ႈႁဝ်းၽိတ်းထႅင်ႈ။ ဢၼ်ၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် ႁႂ်ႈမၼ်းပေႃးပဵၼ် သမ်ႇမႃႇဢႃႇၸီႇဝ ၵၢၼ်လဵင်ႉတွင်ႉလဵင်ႉသႆႈၵေႃႈ ႁဝ်းဢမ်ႇလူဝ်ႇမႆႈၸႂ်ယင် တၢမ်မီးတၢမ်ၵိူတ်ႇ။ ၵႃႈၼႂ်း သမ်ႇမႃႇဝႃႇယႃႇမ သမ်ႇမႃႇဝႃႇယႃႇမ တၢင်းႁတ်းႁၢၼ်ၸိုဝ်ႈၸႂ်ႈဝႃႈ တၢင်းယိူင်းဢၢၼ်းႁတ်းႁၢၼ်ႁဝ်းၼၼ်ႉၼႃႇ မိူၼ်ၼင်ႇႁဝ်းတင်ႈယူႇၼႂ်းဢူၵ်းၼႂ်းၸႂ်ႁဝ်း တေမႃးလႆႈဝၼ်းလႂ်သင် ဢမ်ႇၼၼ်ၵေႃႈ ႁဝ်းတေၵျၢင်ႉတြႃး တီႈၵႄႇသုတ်းမၼ်းၼႆ 2 ၼႃႇရီႇၼႆႉ ႁဝ်းတေဢမ်ႇၼိုင်ႈ ဢမ်ႇၽိူၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈ ႁဝ်းတေဢမ်ႇလုၵ်ႉ ႁဝ်းတေဢမ်ႇၵၢၼ်ႉ ႁဝ်းတေႁဵတ်းၵႂႃႇမၢၼ်ႇမၢၼ်ႇ။ ဢၼ်ၼႆႉႁွင်ႉဝႃႈ သမ်ႇမႃႇဝႃႇယႃႇမ တၢင်းႁတ်းႁၢၼ်ၸိုဝ်ႈၸႂ်ႈ။ ၵႃႈၼႂ်း သမ်ႇမႃႇသတိ ဢမ်ႇလူင်ဢမ်ႇလိုမ်း တိုၼ်ႇႁူႉတူဝ်သေႇသေႇ ဢမ်ႇဝူၼ်ႉလွင်ႈတၢင်းလင် ဢမ်ႇဝူၼ်ႉလွင်ႈတၢင်းၼႃႈ ႁဝ်းႁဵတ်းၵၢၼ်သင်ၵေႃႈ ႁႂ်ႈႁဝ်းၶဝ်ႈၸႂ်ၵၢၼ်ၼၼ်ႉ ယူႇတီႈလႂ်ၵေႃႈ ႁဝ်းႁဵတ်းဢၼ်လႂ်ယူႇၼႆၵေႃႈ ႁႂ်ႈႁဝ်းပွင်ႇၸႂ်ၵၢၼ်တီႈႁဝ်းႁဵတ်းယူႇ ၼႆႉ ယႃႇပေၵုမ်ႇၵႂႃႇဝူၼ်ႉတၢင်းလင် ယႃႇပေၵုမ်ႇၵႂႃႇဝူၼ်ႉတၢင်းၼႃႈ တီႈဝႃႈမၼ်းၸၢင်ႈပဵၼ်လႆႈ။ တၢင်းလင်ၼႆႉၵေႃႈ တၢႆယဝ်ႉဢႃႈ ဢဝ်ၶိုၼ်းလႆႈ။ တၢင်းၼႃႈၼၼ်ႉၵေႃႈ မိူၼ်ၼင်ႇၼွၼ်းလပ်းၵူၺ်းၼင်ႇၵဝ်ႇ၊ ပေႃးဢမ်ႇဝူၼ်ႉလႃးလႃးၵေႃႈ သမ်ႉမိူၼ်ၼင်ႇဝွတ်ႇၵူၺ်းၼင်ႇၵဝ်ႇ။ ၸင်ႇတေဝႃႈ ႁႂ်ႈႁဝ်းတိုၼ်ႇႁူႉတူဝ်ယူႇသေႇသေႇ။ ၸင်ႇတေဝႃႈ ဢၼ်တႃႇမၼ်းတေတိုၼ်ႇႁူႉတူဝ်ယူႇသေႇသေႇၼၼ်ႉၼႆႉ မၼ်းၵေႃႈတေလႆႈႁၼ်တုၵ်ႉၶ ႁၼ်ၸဵပ်းၼၼ်ႉၼႃႇ၊ မၼ်းၸင်ႇတေတိုၼ်ႇ။ ပေႃးဝႃႈမၼ်းဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၵေႃႈ မိူၼ်ၼင်ႇၼွၼ်းလပ်း၊ ပေႃးႁၼ်ၸဵပ်းႁၼ်တုၵ်ႉၶမႃးၵေႃႈ မၼ်းၵႂႃႇတၢင်းလႂ်ဢႃႈ ၸႂ်ၼႆႉ မၼ်းမႃးတီႈၼႆႈသဵင်ႈသဵင်ႈဢႃႈ။ ၼၼ်ႉၼႃႇ ပေႃးႁဝ်းႁတ်းႁဝ်းႁၢၼ် ႁဝ်းၸုၼ်ႉလႆႈၼႆၵေႃႈ မၼ်းၵေႃႈၵႂႃႇတၢင်းၼႃႈတိၵ်းတိၵ်း။ ၵေႃႈၼႂ်းသမ်ႇမႃႇသမႃႇထိ တင်ႈမၼ်ႈၼႆႉ တင်ႈမၼ်ႈဢမ်ႇဝႃႈၼၼ်ႉ ဢမ်ႇသၼ်ႇၶွၼ်းၼေႃႈ၊ ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင် ဢမ်ႇလဵဝ်ႉသၢႆႉ ဢမ်ႇလဵဝ်ႉၶႂႃ ဢမ်ႇၵူမ်ႈၼႃႈ ဢမ်ႇၵူမ်ႈလင် မိူၼ်ၼင်ႇ ႁဝ်းဝႃႈ တူဝ်ႁဝ်းတင်းၵေႃႉၼႆႉတႄႉၵေႃႈ ႁဝ်းဝႃႈ မၢၵ်ႇၽိၵ်ႉမၢၵ်ႇၶိူဝ် ၽၵ်းယိူဝ်ႈၼၢင်းၶဵဝ်ၸိူဝ်းၼၼ်ႉ ႁဝ်းယင်းဢဝ်မႆႉပၵ်း ၵူဝ်ဝႃႈမၼ်းလူမ်ႉ၊ ပေႃးလူမ်းထွင်မႃး ၵူဝ်မၼ်းပိၼ်ႈမၼ်းလူမ်ႉ။ တွၼ်ႈၼင်ႇမၢၵ်ႇၽိၵ်ႉမၢၵ်ႇၶိူဝ် မၼ်းဢႃႇယုဢသၢၵ်ႈသၢႆၸႂ်မၼ်းယူႇလႆႈၵေႃႈ မွၵ်ႈလိူၼ်ၼိုင်ႈ ၵွပ်ႈပိူဝ်ႈဝႃႈ ႁႂ်ႈမၼ်းတင်ႈမၼ်ႈယူႇ။ ဢၼ်ၼႆႉ ႁဝ်းပဵၼ်ၵူၼ်းတင်းၵေႃႉၼႆႉၵေႃႈ ႁဝ်းယႃႇပေၵၢၼ်ႉမၢၵ်ႇၽိၵ်ႉမၢၵ်ႇၶိူဝ်။ ဢၼ်ၼႆႉ ႁဝ်းၵေႃႈတေလႆႈတင်ႈမၼ်ႈ ၼႂ်းၶၢဝ်းတၢင်း 2 ၼႃႇရီႇ။ မၼ်းၵေႃႈဢမ်ႇၸႂ်ႈဝႃႈႁိုင်ယင်။ ဢၼ်လီၵူဝ်ၼႃႇၼႆႉ တႃႇဢၼ်တေၶိုၼ်ႈယူႇၼႂ်းတွင်ႉၼၼ်ႉၼႃႇ လီၵူဝ်တီႈသုတ်းၼႃႇ။ ၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼႆႉ တုၵ်ႉၶတီႈသုတ်း။ ဢၼ်ၼႆႉ ႁဝ်းမႃးႁဵတ်းတြႃးၼႆႉၵေႃႈ ႁဝ်းယႃႇပေၵူဝ် မၼ်းတၢႆၼင်ႇၵဝ်ႇ။ ဢၼ်ၼႆႉ ႁွင်ႉဝႃႈ သဵၼ်ႈတၢင်းသၢႆတၢင်း တႃႇတေလပ်းႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလႆႈ ၼႂ်းမၵ်ႉဢင်ႇၵႃႇပႅတ်ႇပိူင် သဵၼ်ႈတၢင်းပႅတ်ႇသဵၼ်ႈ။ ၵေႃႈၼႆ ပေႃးမႃးယေႃႈၵႅပ်ႈတႄႉတႄႉၼႆၵေႃႈ မၼ်းမီးသင်လႃႇ၊ ပိင်ႇၺႃႇ သီႇလ သမႃႇထိ။ ဢဝ်ပိင်ႇၺႃႇၼမ်းၼႃႈ၊ သိၼ်ၵေႃႈၸွႆႈထႅမ်ႁႅင်း၊ သမႃႇထိၵေႃႈႁဵတ်းယူႇ ၽွင်းယၢမ်းလဵဝ်ၼႆႉ မိူဝ်ႈႁဝ်းၸၢင်ႈၸိုၵ်းၸၢင်ႈတိုၵ်းၵမ်။ ဢၼ်ၼႆႉ ပေႃးႁဝ်းႁဵတ်းမၢၼ်ႇမၢၼ်ႇ ၼႂ်းၶေႃႈပႅတ်ႇပိူင်ၼႆႉ ဢမ်ႇလႆႈမၵ်ႉလႆႈၽူဝ်ႇၼႆႉ ဢမ်ႇမီးဢႃႈ။ မၼ်းတိုၼ်းလႆႈမၢၼ်ႇမၢၼ်ႇ။ ဢမ်ႇၶႂ်ႈလႆႈၵေႃႈ တိုၼ်းလႆႈဢႃႈ။ ပေႃးႁဵတ်းဢၼ်ၼႆႉမၢၼ်ႇမၢၼ်ႇ ပေႃးႁဝ်းဢမ်ႇပိူင်ႈ ယၢင်ႇတီႈမွၵ်ႇမႃးသဵင်ႈသဵင်ႈၼႆႉ ပေႃးမၼ်းယူႇတၢမ်းသဵၼ်ႈတၢင်းသၢႆတၢင်း တီႈမၵ်ႉၵ မၵ်ႉဢင်ႇၵႃႇပႅတ်ႇပိူင် ဢၼ်ဝႃႈၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈၵေႃႈ ယၢမ်ႈဝႃႈဝႆႉယူႇ။ ဢေႃႈ ၸူဝ်ႈသုတ်းၵႂႃႇ မုၼ်ၶမ်းၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆ မၼ်းမီးမုၼ်ၸဝ်ႈပၢင်ႇ ဢၼ်တေလႆႈမႃးထွမ်ႇတြႃး ဢွၼ်တၢင်းသုတ်း ၵမ်းလိုၼ်းသုတ်းၼၼ်ႉၼႃႇ။ ၵေႃႈမီးၶေႃႈထၢမ်ဝႃႈ ၼိူဝ်ၾႃႉ ၼိူဝ်ဢႃႇၵၢတ်ႇၵၢင်ႁၢဝ်ၼႆႉ ၸွင်ႇမီးႁွႆးတိၼ်ၼႆ။ ယဝ်ႉၵေႃႈ ၼိူဝ်ၼမ်ႉၸွင်ႇမီးႁွႆးတိၼ်။ လိူဝ်သေသႃႇသၼႃႇ တၢင်ႇၸိူဝ်ႉတၢင်ႇလွင်ႈ ဢၼ်ဝႃႈ မၵ်ႉၽူဝ်ႇၼိပ်ႉပၢၼ်ႇ ဢၼ်ဝႃႈဢရိယႃႇ ဢၼ်ဝႃႈရႁၼ်းတႃႇၼႆႉ ၸွင်ႇမၼ်းတေမီးလႆႈ။ ဢၼ်တီႈမႃးၶေႃႈထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈ ၵႄႈလိတ်ႈပၼ် လွင်ႈဢၼ်တီႈမၼ်းမီးဢထိပ်ႉပႄႇၼႆႉ မႂ်းဢမ်ႇလူဝ်ႇထၢမ်ဢေႃႈ။ ဢၼ်လွင်ႈထုၵ်ႇလီမီးဢထိပ်ႉပႄႇ တႃႇတူဝ်မႂ်းၼၼ်ႉၼႃႇ မႂ်းထုၵ်ႇလီႁူႉၼႆ ၽြႃးပဵၼ်ၸဝ်ႈဝႃႈ။ ၸွင်ႇလီႁေႃးတြႃးပၼ်မၼ်းၼၼ်ႉၼႃႇ။ လိူဝ်သေ ၼႂ်းပုတ်ႉထသႃႇသၼႃႇၵဝ် ၽြႃးပဵၼ်ၸဝ်ႈ ဢၼ်ဝႃႈ ၵိူင်းတၢင်ႇၸိူဝ်ႉတၢင်ႇလွင်ႈ တႃႇဢၼ်ဝႃႈပဵၼ်ဢရိယႃႇရႁၼ်းတႃႇၼႆႉ တိုၼ်းမီးၼႆ။ သင်ဝႃႈ ၸူဝ်ႈသုတ်းသဵင်ႈၼႂ်း ၵဝ် ၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ တူဝ်တၢင်တူဝ်ၵဝ်ၼၼ်ႉၼႃႇ တၢင်တူဝ်ၵဝ်ၼၼ်ႉ ပဵၼ်ဝိၼႆးတၢင်တူဝ်ၵဝ်။ ယဝ်ႉၵေႃႈ သဵၼ်ႈတၢင်းသၢႆတၢင်း တႃႇတေလႆႈမၵ်ႉလႆႈၽူၼ်ၼၼ်ႉၵေႃႈ ပဵၼ်မၵ်ႉဢင်ႇၵႃႇပႅတ်ႇပိူင် တီႈဝႃႈမႃးမိူဝ်ႈၸဝ်ႉၼႆႉ။ ဢၼ်ၼႆႉ ပေႃးဝႃႈၽႂ်ယင်းယၢင်ႈတၢင်း တၢမ်သဵၼ်ႈတၢင်း တီႈမၵ်ႉဢင်ႇၵႃႇပႅတ်ႇပိူင် တီႈဢၼ်ၵဝ်လႆႈပိၺ်ႇၺႃႇဝႆႉယဝ်ႉၼၼ်ႉၼႆႉ ဢၼ်ဝႃႈဢမ်ႇလႆႈမၵ်ႉလႆႈၽူၼ်ၼႆႉ တိုၼ်းဢမ်ႇမီး။ တႃႇတေလူႉတေႁၢႆဝႃႈ ဢၼ်ဝႃႈ ၼႂ်းလူၵ်ႈလေႃးၵႃႉၼႆႉ တႃႇဢၼ်တေပဝ်ႇဢရိယႃႇ ဢၼ်ဝႃႈတႄႉ တိုၼ်းဢမ်ႇပဵၼ်လႆႈ တိုၼ်းတေမီးယူႇတိၵ်းတိၵ်းယူႇ။ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းထတ်းသၢင်တူၺ်းလီလီ။ ပေႃးႁဝ်းၸွမ်းသဵၼ်ႈတၢင်းဢၼ်ၼႆႉတႄႉၵေႃႈ မၼ်းတိုၼ်းလႆႈမၢၼ်ႇမၢၼ်ႇ။ ၸွင်ႇလီဝႃႈ ၺၢၼ်ႇပိၺ်ႇၺႃႇၼႆႉၵေႃႈ ၶိုၵ်ႉတွၼ်းတီႈသုတ်း ၵွပ်ႈပိူဝ်ႈဝႃႈ သီႇလလႄႈ သမႃႇထိၼႆႉ မၼ်းပဵၼ်ၶွင်ၵပ်းလူၵ်ႈလေႃးၵႃႉ။ ပုတ်ႉထသႃႇသၼႃႇၵိူတ်ႇၼႆၵေႃႈ မၼ်းတိုၼ်းၵိူတ်ႇယဝ်ႉဢႃႈ သီႇလလႄႈ သမႃႇထိၼၼ်ႉ။ ၵူၺ်းၵႃႈ ပိၺ်ႇၺႃႇ ဢၼ်ဝႃႈၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ပေႃးဝုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢမ်ႇၵိူတ်ႇၼႆၼႆႉ ဢမ်ႇဢွၵ်ႇလႆႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ တၢင်းႁၼ်ၸႂ် တၢင်းဝူၼ်ႉၸႂ် ဢၼ်ဝႃႈၼၼ်ႉ။ ဢၼ်ၼႆႉ သဵၼ်ႈတၢင်းသၢႆတၢင်း ဢၼ်ၼႆႉ မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ၼႂ်းသီႇၶေႃႈဢၼ်ဝႃႈၼၼ်ႉ သဵတ်ႈၸႃႇသီႇဢၼ်ဝႃႈၼၼ်ႉ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ။ ပေႃးဝႃႈပွင်ႇၵႂၢမ်းတႆးႁဝ်းၼႆၵေႃႈ ႁႃ ႁၼ် တတ်း ႁွတ်ႈၼႆႉ ႁႃသင်ၼႆႉ ႁႃဢၼတ်ႉတ။ ႁၼ်သင် ႁၼ်တီႈဝႃႈမၼ်းပဵၼ်ဢၼတ်ႉတ။ တတ်းသင်ၼႆႉ တတ်းဢတ်ႉတ။ ထိုင်သင် ထိုင်ၵႂႃႇတီႈပဵၼ်ဢၼတ်ႉတ။ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉတ။ ၸွင်ႇလီဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းၼၵ်းပေႃးတၢၼ်ႇႁိုဝ်ၼႆ ႁွင်ႉဝႃႈ ၸႃႇတိတုၵ်ႉၶ ၼႆႉပဵၼ်တူဝ်တုၵ်ႉၶသဵတ်ႈၸႃႇ။ ၸႃႇတိတုၵ်ႉၶ ၵိူတ်ႇမႃးၼႂ်းၶၢဝ်းတၢင်းတွင်ႉမႄႈ 9 လိူၼ် 10 လိူၼ် တုၵ်ႉၶလုမ်းလုမ်း ႁႃတီႈဝႃႈမၼ်းမီး ႁွင်ႉဝႃႈ ၼရူၵ်ႉၼရၢႆးလူင်ၼၼ်ႉ။ ႁဝ်းယူႇၼႂ်းတွင်ႉ ႁဝ်းမႃးၸဵၼ်းၸႃးတူၺ်း ၵူၼ်းဝႅၵ်ႇမၼ်းလႄႈသင် ၵူၼ်းယူႇတၢင်းၼႂ်းမၼ်းလႄႈသင် ၼွၼ်းၶူတ်ႉၶူၺ်ႇဝႆႉ ဢမ်ႇၸၢင်ႈႁွင်ႉ ဢမ်ႇၸၢင်ႈႁႆႈ တေႃႇတႄႉ တိုင်ႉတူင်ႉတူင်ႉၼိုင်ၼိုင် ၸူဝ်ႈၵႅပ်ႉ ပေႃးၵိၼ်ယၢင်ႇမႅၼ်ႈထုၵ်ႇၼႆၵေႃႈ မၼ်းတေတုၵ်ႉၶပေႃးတၢၼ်ႇႁိုဝ်။ ဢၼ်ၼၼ်ႉ ၼႂ်းၶၢဝ်းတၢင်း 9 လိူၼ် 10 လိူၼ် လုမ်းလုမ်းၼႆႉ ၼႆႉႁွင်ႉဝႃႈ ၸႃႇတိတုၵ်ႉၶ။ ၵႃႈၼႂ်းၸရႃႇတုၵ်ႉၶၼႆႉ ဢမ်ႇၸႂ်ႈဝႃႈ ထဝ်ႈႁူဝ်ဢွၵ်ႇႁူဝ်သႃႇ ဢႃႇယု 50 60 70 80 ၵွႆးဝႃႈၸရႃႇ ဢမ်ႇၸႂ်ႈ။ ၵိူတ်ႇမႃး 1 ဝၼ်းၼႆၵေႃႈ ၸရႃႇ 1 ဝၼ်း။ ၸရႃႇထဝ်ႈၵႄႇ ဢၼ်ၵူၼ်းယူႇၼႂ်းတွင်ႉ ၼၼ်ႉႁွင်ႉဝႃႈၸရႃႇ။ ၵႃႈၼႂ်းမိူဝ်ႈမၼ်းယင်းတိုၵ်ႉပဵၼ်လုၵ်ႈဢွၼ်ႇ မၼ်းၵေႃႈဢမ်ႇၸၢင်ႈၶွမ်ႈ ဢမ်ႇၸၢင်ႈလၢတ်ႈၵႂၢမ်းသင် ႁႆႈတႄႉတေႁႆႈယူႇ။ ပေႃးၶႂ်ႈၵိၼ်ၼူမ်းၼႆၵေႃႈႁႆႈ ပေႃးၵိၼ်ၶဝ်ႈၵႂႃႇယဝ်ႉ ပေႃးၶီႈပေႃးယဵဝ်ႈၼႆ ပေႃးပေႃႈမႄႈဢမ်ႇတၼ်းသုၵ်ႈတၼ်းတူၺ်းၼႆၵေႃႈႁႆႈ။ ဢမ်ႇၼၼ်ၵေႃႈ မႄႈသမ်ႉၵႂႃႇၵိၼ်ၽိတ်း ၵိၼ်ဢၼ်သူမ်ႈပူၼ်ႉ ဢၼ်ၽဵတ်းပူၼ်ႉ ၵိၼ်ၽၵ်းတီႈမၼ်း ၵွပ်ႈပိူဝ်ႈဝႃႈ လႆႈယူႇလိူဝ်ၼႂ်းၶၢဝ်းတၢင်းပဵၼ်လိူဝ်ၼၼ်ႉၼႃႇ လႆႈယူႇၽႆးယူႇလိူဝ်ၼၼ်ႉ။ ပေႃးၵိၼ်ၶဝ်ႈၵႂႃႇ ဢၼ်လႂ် ၵိၼ်ၶဝ်ႈယဝ်ႉၼႆႉ ၵိၼ်ၽၵ်းလၢႆၸိူဝ်ႉလၢႆလွင်ႈ ပေႃးဝႃႈမၼ်းမႅၼ်ႈၼႆၵေႃႈ တူဝ်ၸဝ်ႈၵဝ်ႇၵေႃႈ ပဵၼ်ယေႃးၵႃႇဢမ်ႇၵႃး ယဝ်ႉ လုၵ်ႈဢၼ်ယူႇၼႂ်းတွင်ႉၼႆၵေႃႈ မၼ်းတိုၼ်းႁူႉ။ ပေႃးၵိၼ်ၶဝ်ႈၵႂႃႇ လုၵ်ႈဢွၼ်ႇ မိူၼ်ႁဝ်းၵိၼ်ၶဝ်ႈၵႂႃႇၼႆၵေႃႈ လုၵ်ႈဢွၼ်ႇၶီႈမႃးၵေႃႈ ပဵၼ်ဢၼ်ၼၼ်ႉၼႃႇ။ မၼ်းမိူၼ်ၼင်ႇ လိူတ်ႈတီႈမၼ်းထၢႆႇပၼ်ၵၼ်ၼၼ်ႉၼႃႇ။ တိုၼ်းႁူႉၵမ်းလဵဝ် ပေႃးဝႃႈႁဝ်းၵိၼ်သင်ၽိတ်းၼႆၵေႃႈ လုၵ်ႈဢွၼ်ႇၵေႃႈ ၶီႈမႃးမိူၼ်ၼင်ႇၼၼ်ၼႃႇ ၶီႈယဵဝ်ႈမႃးဢွၵ်ႇၼင်ႇၼၼ်ၼႃႇ။ မၼ်းၵေႃႈ တေႃႇတႄႉႁွင်ႉႁႆႈ ပေႃးတွင်ႉၸဵပ်းတွင်ႉၵႅၼ်ႇမႃးၵေႃႈ ႁဝ်းၵေႃႈသမ်ႉတေလႆႈႁူႉ တူၺ်းလႄႈ ဢဝ် မၼ်းပဵၼ်တွင်ႉၸဵပ်းတွင်ႉၵႅၼ်ႇၼႆ ႁဝ်းၵိၼ်ၽိတ်းၵိၼ်ပိူင်ႈၼႆသင်။ ဢၼ်ၼႆႉ ႁဝ်းဝႃႈပဵၼ်လုၵ်ႈဢွၼ်ႇ ဢမ်ႇၸၢင်ႈၽိုၼ်ႉ ဢမ်ႇၸၢင်ႈၼိုင် ဢမ်ႇၸၢင်ႈတူင်ႉ ၼွၼ်းငၢႆဝႆႉ ၵုမ်ႇၵႃႈ ပေႃးမိူဝ်ႈၶႂ်ႈၵိၼ်ၵေႃႈႁႆႈ မိူဝ်ႈၶီႈမိူဝ်ႈယဵဝ်ႈၵေႃႈႁႆႈ တွင်ႉပုၵ်ႉတွင်ႉၵတ်ႉၵေႃႈႁႆႈ ၼႆႉႁွင်ႉဝႃႈ တုၵ်ႉၶၼၼ်ႉၼႃႇ။ ၵေႃႈၼႆ ပေႃးယူႇယူႇ ဝၼ်းၼိုင်ႈယဝ်ႉပူၼ်ႉၵႂႃႇ ဝူင်ႈၼိုင်ႈယဝ်ႉပူၼ်ႉၵႂႃႇ လိူၼ်ၼိုင်ႈယဝ်ႉပူၼ်ႉၵႂႃႇ ဢၢပ်ႈလိူၼ် ႁဵတ်းမင်ႇၵလႃႇ ယၢင်ႇပၼ်လဵပ်ႈလွႆႉ မၼ်းၵေႃႈၵဵဝ်ႇ တၢၼ်ႇၵူၼ်းတီႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ပဵၼ်လုၵ်ႈဢွၼ်ႇၼႆႉ တုၵ်ႉၶၶၢၼ်ၸႂ် ပေႃးတၢၼ်ႇၼႆႉၼေႃႈ ပႄႉလီၵူဝ်ၼႃႇ။ ၵိူတ်ႇမႃးၵေႃႈ ႁဝ်းၵေႃႈပဵၼ်မၢၼ်ႈၸိူင်ႉၼႆ မိူဝ်ႈၵဝ်ယင်းတိုၵ်ႉဢွၼ်ႇယူႇၵေႃႈ ပဵၼ်ၼင်ႇၼႆဢႃႈ။ ၵူၺ်းၵႃႈၵႄႇၼႃႇ ၵူၼ်းတီႈႁူႉၸိူင်ႉၼၼ်တႄႉ ၵေႃႈယင်းႁဵတ်းပွႆးႁဵတ်းလၢမ်း မူၼ်ႈမူၼ်ႈပျေႃႇပျေႃႇသိူဝ်းသိူဝ်း ဢၢပ်ႈလိူၼ်ဢၢပ်ႈသင် လဵင်ႉပိူၼ်ႈ လုမ်းလႃးပိူၼ်ႈ တၢၼ်ႇမၼ်းတေတိုၼ်ႇႁူႉတူဝ်ဝႃႈ ဢေႃႈ ပဵၼ်တုၵ်ႉၶၼေႃႈ ၼႆတႄႉ ၵေႃႈၶယႃႇတႄႉတႄႉ မီး 1 လၢၼ်ႉၼႆႉ မၼ်းတေမီးၼိုင်ႈၵေႃႉ ဢမ်ႇၼၼ်ၵေႃႈ ဢမ်ႇမီးဢႃႈ။ တႃႇမၼ်းတေႁူႉႁၼ်ပွင်ႇ ပေႃးဢမ်ႇမႃးႁႃတႄႉတႄႉ ဢမ်ႇႁၼ်တႄႉတႄႉ ဢမ်ႇထူပ်းဢမ်ႇၺႃး ဢမ်ႇလႆႈဢမ်ႇပဵၼ်တႄႉတႄႉတႄႉ တႃႇတေပွင်ႇၸႂ်တႄႉၵေႃႈယၢပ်ႇ။ ႁဝ်းသမ်ႉႁူမ်ႁူမ်ၸူမ်းၸူမ်း ၸုပ်ႇၸုပ်ႇၼူမ်ၼူမ်ဢေႃႈ။ တီႈတႄႉမၼ်းပဵၼ်တုၵ်ႉၶၶၢၼ်ၸႂ်လူင်ဢႃႈ ပဵၼ်မႃးဢမ်ႇႁူႉၵႃႈႁိုဝ်ဢႃႈ ႁဝ်းၵေႃႈပဵၼ်မႃးၸိူင်ႉၼၼ်ဢႃႈ။ ၵေႃႈၼႆ ပေႃးမွင်းတဵမ်လိူၼ် 2 လိူၼ် 3 လိူၼ်ဢႃႈ ၽိုၵ်းၶွမ်ႈဢႃႈ ၵမ်းၼႆႉ ၼၵ်းၼၵ်းၵေႃႈ ၸဵၼ်းၸႃးတူၺ်း မိူဝ်ႈယူႇၼႂ်းတွင်ႉ ၶူတ်ႉၶူၺ်ႇဝႆႉ ပေႃးဢွၵ်ႇမႃးၼႆႉ ႁႂ်ႈၼွၼ်းငၢႆ ဢမ်ႇၸၢင်ႈၸွႆႈတူဝ်ၸဝ်ႈၵဝ်ႇ လိူဝ်သေဝႃႈ ပေႃးၶႂ်ႈယၢၵ်ႇၼူမ်းမႃးၼႆၵေႃႈ ပေႃးၺႃးမိူဝ်ႈမႄႈ ပဵၼ်ၵူၼ်းၸႂ်လီဢိတ်းၼိုင်ႈၼႆလႄႈ ၵူၼ်းၸႂ်လီ လုၵ်ႈၵေႃႈသမ်ႉထွမ်ႇၵႂၢမ်းဢိတ်းၼိုင်ႈ လႄႈသင်ၼႆၵေႃႈ ၵွႆးၵွႆးလႄႈ ဢုမ်ႈမႃးပၼ်ၵိၼ် ပေႃးဝႃႈမၼ်းပဵၼ်လုၵ်ႈႁူဝ်သၢဝ် ၼႆတႄႉၵေႃႈ ၵူၼ်းမၼ်းႁၵ်ႉၼမ်ၼေႃႈ ပူႇယႃႈတႃၼၢႆးၼႆၵေႃႈ ပဵၼ်ၵၼ်ဢုမ်ႈၵႂႃႇဢုမ်ႈမႃးၼႆၵေႃႈ ပေႃးၽၢတ်ႇမိုဝ်းၵေႃႈဢမ်ႇလႆႈ ႁႆႈတီႈၼၼ်ႈၼႃႇ။ လုၵ်ႈႁူဝ် လုၵ်ႈၵဝ်ႉတႄႉၵေႃႈပျေႃႇ ပေႃးလုၵ်ႈထူၼ်ႈသွင်ထူၼ်ႈသၢမ်မႃးၵေႃႈ ၶႂ်ႈလိူဝ်ၸႂ်ယူႇ ပေႃးၺႃးမိူဝ်ႈမႄႈၸႂ်လီလႄႈ ၵုမ်ႇၵႃႈလဵင်ႉလဵင်ႉၼူမ်း ၶီႈၶၢၼ်ႉလဵင်ႉပၼ်ၼႆ ပေႃႉပေႃႉပုပ်ႉပုပ်ႉတီႈတီႈ ဢမ်ႇၶႂ်ႈလဵင်ႉပၼ်ၼႆသင် ၼႆႉ မၼ်းၵေႃႈတုၵ်ႉၶယူႇ။ ယၢမ်းမိူဝ်ႈပေႃႈမႄႈၸႂ်လီၵေႃႈလီယူႇၼႃႇ ပေႃးပေႃႈမႄႈၸႂ်ဢမ်ႇလီတႄႉၵေႃႈ မၼ်းတိုၵ်ႉၺႃးတူပ်ႇ ၺႃးဝုပ်ႉ ၺႃးတီ တင်ႈတႄႇၵေႃႉဢွၼ်ႇၼၼ်ႉၼႃႇ။ မၼ်းၵေႃႈမီးၼႃႇ ဢၼ်ႁၵ်ႉၵေႃႈမီး ဢၼ်ၸင်းၵေႃႈမီး မၼ်းၵေႃႈဢမ်ႇဝႃႈလႆႈၼင်ႇၵဝ်ႇ။ မၼ်းၵေႃႈယဝ်ႉတႄႉဝႃႈ ဝိပႃႇၵ ဝူတ်ႈႁဝ်းလႆႈႁဵတ်းဝႆႉၼၼ်ႉၼႃႇ ႁဝ်းၵေႃႈၸင်ႇတေလႆႈမႃးထူပ်းမႃးၺႃး ဢမ်ႇတၼ်းယႂ်ႇၵေႃႈ ပေႃးၺႃးၶွၼ်ႉၼႃႇ ၺႃးပေႃႉၺႃးဝုပ်ႉဢဝ်ဢႃႈ။ ၼႆႉ ဢမ်ႇၸၢင်ႈငၢႆ ဢမ်ႇၸၢင်ႈၶွမ်ႈႁင်းၵူၺ်းၼႆ ပေႃႈမႄႈႁမ်ႉ မႄႈႁမ်ႉတေလႆႈဢဝ်ၶွမ်ႈပၼ်။ မၼ်းယၢပ်ႇပေႃးတၢၼ်ႇၼၼ်ႉတၢၼ်ႇလိူဝ် ၶၼ်ႇထႃႇဢၼ်ဝႃႈၼၼ်ႉ ၼၵ်းဢမ်ႇၼၵ်းၼႆ ႁဝ်းၸဵၼ်းၸႃးတူၺ်းၼၼ်ႉၼႃႇ။ ၵေႃႈၼႆ ပေႃးယူႇယူႇ လိူၼ် 2 လိူၼ်ၼႆႉ ၽိုၵ်းၶွမ်ႈဢႃႈ ၵေႃႈၼႆ ၽိုၵ်းၶွမ်ႈႁင်းၵူၺ်းဢႃႈ ၶွမ်ႈပဵၼ်ၽွင်ႈ ၶွမ်ႈပဵၼ်ၽွင်ႈ။ ဢၼ်ၸဝ်ႈပဵၼ်ပေႃႈပဵၼ်မႄႈ ပဵၼ်ပူႇပဵၼ်ၼၢႆးၼႆႉ ႁၢမ်ႈၸူမ်းဢႃႈ ၵေႃႈၼႆ လုၵ်ႈႁဝ်းတီႈၶွမ်ႈဢဝ်ၼႆႉ ႁၢမ်ႈႁူမ်ႁူမ်ၸူမ်းၸူမ်း ယုမ်ႉယုမ်ႉၶူဝ်ၶူဝ်ဢႃႈ တီႈတႄႉမၼ်းပဵၼ်တုၵ်ႉၶလူင်ၵေႃႈ ႁဝ်းယင်းပႆႇပွင်ႇတႄႉ တုၵ်ႉၶပေႃးတၢၼ်ႇၼႆႉၼေႃႈ တူဝ်ၵေႃႉလဵဝ်ၵေႃႈ ယင်းဢမ်ႇၸွႆႈတူဝ်လႆႈ ၵဝ်ၵေႃႈပဵၼ်ၸိူင်ႉၼႆၼေႃႈ ပႄႉၶၢၼ်ၸႂ်ၼႃႇ ပႄႉလီၵူဝ်ၼႃႇၼေႃႈ ၼႆ ၼင်ႇႁိုဝ်လႄႈ တေပူၼ်ႉမၼ်းလႆႈၼေႃႈ ၼႆ ၸွင်ႇမၼ်းမီးယူႇဝႃႈ ၼႂ်းမၢၵ်ႇႁူဝ်ၸႂ်ႁဝ်းၼၼ်ႉ ၼႆၶိုဝ်းႁဝ်း သမ်ႉၶိုၼ်းၼႆႉ ထတ်းသၢင်တူၺ်း ၼႂ်းႁူဝ်ၸႂ်ႁဝ်းတူၺ်းလီလီ ဢၼ်ႁဝ်းၵေႃႈႁၼ်တႂ်ႈတႃမႃးၵူႈၵေႃႉ ဢၼ်ၽႂ်ဢမ်ႇႁၼ်ၼႆႉဢမ်ႇမီး။ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်မိူဝ်ႈလဵဝ်ၼႆႉ တိုၼ်းႁၼ်ၼႃႇ ဢၼ်ႁဝ်းဢမ်ႇယၢမ်ႈမီးၵေႃႈ ႁဝ်းႁၼ်ပိူၼ်ႈၼၼ်ႉၼႃႇ ဢၼ်ႁဝ်းယၢမ်ႈမီးလုၵ်ႈၼမ်တႄႉၵေႃႈ ႁႃလီဝႃႈမၼ်းဢမ်ႇမီးၼၼ်ႉတႄႉ။ မိူဝ်ႈၵွၼ်ႇၵွၼ်ႇၼႆႉ မီးပဵၼ်ၸဵတ်းၵေႃႉ ႁႃႈႁူၵ်းၵေႃႉ ၸဵတ်းၵေႃႉ မီးပဵၼ်သိပ်း သိပ်းပၢႆ။ မိူဝ်ႈလဵဝ်တႄႉၵေႃႈ ၼၢၼ်းၼၢၼ်းၵေႃႈ မီးၵေႃႉသွင်ၵေႃႉၵေႃႈပေႃး။ ဢၼ်ၼႆႉႁဝ်းဝႃႈၽိုၵ်းၶွမ်ႈ ပေႃးၽိုၵ်းၶွမ်ႈယဝ်ႉၼႆႉ ဢမ်ႇပႆႇယဝ်ႉတိူဝ်ႉ သမ်ႉၽိုၵ်းၵၢၼ်း ၵၢၼ်းသီႇၶႃၵေႃႈၼႆႉ ၵၢၼ်းၵႂႃႇ ၵေႃႈၼႆႉ ပေႃးၽိုၵ်းၵၢၼ်းသီႇၶႃၼႆႉ ႁႂ်ႈၽိုၵ်းယၢင်ႈ ၽိုၵ်းပႆၼၼ်ႉၼႃႇ ယၢင်ႈတေလႆႈၸွႆႈၸွမ်း လူမ်ႉၽွင်ႈ ဢမ်ႇလူမ်ႉၽွင်ႈ ၼႆႉ ၶၼ်ႇထႃႇၼႆႉ မၼ်းၼၵ်းပေႃးတၢၼ်ႇၼႆႉ ၵၢၼ်း ပေႃးၵၢၼ်းၵႂႃႇၵၢၼ်းမႃး မၼ်းလႆဢဝ်ၼႆ သမ်ႉယၢင်ႈ ပေႃးယၢင်ႈပႆၵႂႃႇမႃးလႆဢဝ်ၼႆ သမ်ႉၽိုၵ်းလၢတ်ႈၽိုၵ်းၸႃၵၼ်ၼႆႉ ၽိုၵ်းလၢတ်ႈၽိုၵ်းၸႃၽိုၵ်းဢုပ်ႇ ၵေႃႈၼႆႉ ပေႃးၽိုၵ်းလၢတ်ႈၽိုၵ်းၸႃ ၵွႆးၵွႆးပဵၼ်လုၵ်ႈဢွၼ်ႇမႃး 3 ပီ 5 ပီ ပေႃးလႅတ်းပေႃးသႅဝ်းမႃး 5-6 ပီမႃး ၵႂႃႇသူင်ႇ ၵႂႃႇသွၼ်လိၵ်ႈ သွၼ်ပိၺ်ႇၺႃႇတၢင်းႁူႉ တေႃႇထိုင်ပေႃးပဵၼ်လုၵ်ႈဢွၼ်ႇၵေႃႈ မဵဝ်းၶွင်လဵၼ်ႈလုၵ်ႈဢွၼ်ႇၵေႃႈ ၶႂ်ႈလႆႈၼၼ်ႉ ပေႃးႁၼ်ၶွင်လဵၼ်ႈၶွင်သင်ၼႆႉ ပေႃးဝႃႈ ဢမ်ႇလႆႈၼႆၵေႃႈ ႁႆႈၼၼ်ႉၼႃႇ။ ယၢမ်းမိူဝ်ႈပေႃႈမႄႈမီးငိုၼ်းတႄႉၵေႃႈလီ၊ ပေႃးပေႃႈမႄႈဢမ်ႇမီးငိုၼ်းၼႆၵေႃႈ လိူဝ်ၸႂ်ယူႇၼၼ်ႉၵေႃႈ ဢၼ်ၼႆႉမၼ်းပေႃးတၢၼ်ႇၼႆႉတၢၼ်ႇလိူဝ် ပဵၼ်လုၵ်ႈဢွၼ်ႇယႂ်ႇမႃး တေႃႇထိုင်ပေႃးပဵၼ်ဝၢဝ်ႇပဵၼ်သၢဝ်ၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်ၼၼ်ႉၼႃႇ။ တုၵ်ႉၶ ပေႃးပဵၼ်သၢဝ်ၼႆၵေႃႈ ပေႃးၵၢၼ်ၸႂ်ၸပ်းဝၢဝ်ႇၼႆၵေႃႈ ၶႂ်ႈႁၼ်ဝၢဝ်ႇ ပေႉၸႂ်တိတ်းဝၢဝ်ႇ ယူႇတီႈလႂ်ၵေႃႈ ပေႉၶႂ်ႈႁၼ်ၵၼ်ၼႃႇ။ ပေႃးလႆႈယိၼ်းသဵင် ပေႃးလႆႈႁၼ်ႁၢင်ႈ ၼေႃႈ ၽတ်ႉသ တင်းသဵင် တင်းႁၢင်ႈ တင်းဢၢႆ တင်းဢုပ်ႇ တင်းလၢတ်ႈ တင်းၸႃ ပေႃး ပေႃးလႆႈယိၼ်းသဵင်ဢႃႈ ပေႃးလႆႈႁၼ်ႁၢင်ႈယဝ်ႉ ပေႃးလႆႈယိၼ်းသဵင်ႁၼ်ႁၢင်ႈယဝ်ႉၼႆႉ ၶႂ်ႈလၢတ်ႈ ပေႃးလႆႈလၢတ်ႈ လႆႈယိၼ်းသဵင် လႆႈႁၼ်ႁၢင်ႈယဝ်ႉ ၶႂ်ႈၼူမ် ၶႂ်ႈၸုပ်ႇ ၶႂ်ႈတိူဝ်ႉ ၶႂ်ႈဢဝ်မႃးပဵၼ်ၸဝ်ႈၶွင် ၼႆႉ ၼႆႉၵေႃႈ မၼ်းပဵၼ်တုၵ်ႉၶ။ ႁဝ်းပေႃးပဵၼ်သၢဝ်ၼႆႉၵေႃႈ ၶႂ်ႈႁၼ်ဝၢဝ်ႇၼႆႉၵေႃႈ တုၵ်ႉၶ။ ပေႃးပဵၼ်ဝၢဝ်ႇ သမ်ႉၶႂ်ႈႁၼ်သၢဝ်ၼႆႉၵေႃႈ တုၵ်ႉၶ။ ပေႃးၺႃးမိူဝ်ႈပေႃႈမႄႈ ၽွမ်ႉလီၵၼ်တႄႉၼႆႉၵေႃႈ ငၢႆႈငၢႆႈယူႇ။ ပေႃးပေႃႈမႄႈ ဢမ်ႇၽွမ်ႉၵၼ်ၼႆႉၵေႃႈ သမ်ႉယၢပ်ႇ ပဵၼ်တုၵ်ႉၶၶၢၼ်ၸႂ်။ ဢၼ်ၼႆႉ ႁဝ်းၵေႃႈ ၸဵၼ်းၸႃးတူၺ်းလီလီ။ မၢင်ပွၵ်ႈဝႃႈ ပေႃႈမႄႈပိူၼ်ႈဢမ်ႇၸိူၵ်ႈႁဝ်းၼႆသင်၊ ပေႃႈမႄႈႁဝ်းဢမ်ႇၸိူၵ်ႈပိူၼ်ႈၼႆသင်။ ပေႃးမႃးယူႇၵပ်းႁဝ်းၼႆၵေႃႈ ပေႃႈမႄႈဢၼ်တီႈ ပိူၼ်ႈဢမ်ႇၸိူၵ်ႈႁဝ်းၼႆၵေႃႈ ႁဝ်းၵေႃႈယူႇယၢပ်ႇၼၼ်ႉၼႃႇ။ ပေႃးႁဝ်းၵေႃႈယူႇၵပ်းပိူၼ်ႈၼႆ ပိူၼ်ႈသမ်ႉဢမ်ႇၸိူၵ်ႈႁဝ်းၼႆၵေႃႈ ႁဝ်းၵေႃႈယူႇယၢပ်ႇ။ ပိူၼ်ႈမႃးယူႇၵပ်းႁဝ်းၼႆလႄႈ ဢၼ်တီႈႁဝ်းႁၵ်ႉၼၼ်ႉ ပိူၼ်ႈမႃးယူႇၵပ်းႁဝ်း ၵူၺ်းၵႃႈ ပေႃႈမႄႈႁဝ်းဢမ်ႇၸိူၵ်ႈၼႆၵေႃႈ ႁဝ်းၵေႃႈယူႇယၢပ်ႇဢႃႈ ၵွပ်ႈပိူဝ်ႈႁဝ်းႁၵ်ႉ။ မၼ်းၵေႃႈမိူၼ်ၼင်ႇၼၼ်ၼႃႇ။ ပေႃးလႃႇလုၵ်ႈပိူၼ်ႈၵေႃႈ မိူၼ်ၼင်ႇတိူဝ်ႉႁဝ်းၼၼ်ႉၼႃႇ။ ဢၼ်ၼႆႉၵေႃႈ ႁဝ်းတေလႆႈထူပ်းလႆႈၺႃးယူႇ။ ဢၼ်ၸႃႉႁဝ်းပဵၼ် ယၢမ်ႈတႄႇၼႃႈႁေႃတေႃႇႁိူၼ်းမႃးၼႆႉၵေႃႈ မၼ်းပႅဝ်ႇတီႈလႂ် မၼ်းပႅဝ်ႇ။ ပေႃးတေဝႃႈတႄႉတႄႉ တူဝ်ၸဝ်ႈၵဝ်ႇႁင်းၵူၺ်းၼႆႉ လီတီႈသုတ်းဢႃႈ။ ၽြႃးပဵၼ်ၸဝ်ႈၼႆႉဝႃႈ ႁႂ်ႈဢဝ်တူဝ်ပူၼ်ႉ ပေႃးႁႂ်ႈလီၼႆႉ ဢမ်ႇလူဝ်ႇမီးၼၼ်ႉၼႃႇ လီၼႆ။ ၽြႃးပဵၼ်ၸဝ်ႈဝႃႈ ဢဝ်တူဝ်ၸဝ်ႈၵဝ်ႇပူၼ်ႉၼၼ်ႉၼႃႇ မၼ်းလႆႈသုၵ်ႉသၵ်ႉၸွမ်းၽႂ်။ ၶၼ်ႇထႃႇတူဝ်ၵေႃႉလဵဝ်ၵေႃႈ ပေႃးလိူဝ်ၸႂ်လိူဝ်ဢူၵ်းဢဝ် ၵႂႃႇမႃးမႃးၵေႃႈ ဝႅၵ်ႇၶိုၼ်ႈဝႅၵ်ႇလူင်း ၶိုၼ်ႈၶိုၼ်ႈလူင်းလူင်း ၸွမ်းၼႆၵေႃႈ ပေႃးႁိူဝ်ႉၼႃႇဝႃႈ။ ဢၼ်ၼႆႉ ႁဝ်းသမ်ႉၵႂႃႇဝႅၵ်ႇၸဝ်ႈ ဝႅၵ်ႇၽူဝ် ဝႅၵ်ႇမေး ဝႅၵ်ႇလုၵ်ႈ ဝႅၵ်ႇလၢၼ် ဝႅၵ်ႇလဵၼ် တင်း ဢူဝ်ႈ မၼ်းၼၵ်းယဝ်ႉၼၵ်းထႅင်ႈ။ ပဵၼ်ၵွင်လွႆ ၵွင်လွႆလူင်ဢၼ်ၼႆႉ တဵင်ႁဝ်းဝႆႉယူႇတိၵ်းတိၵ်းၼၼ်ႉၼႃႇ။ ပေႃးၵေႃႉလႂ်လႅတ်းၼႆတႄႉၵေႃႈ ႁဝ်းလူဝ်ႇမေႃၸုၼ်ႉၼၼ်ႉၼႃႇ။ ပေႃးႁဝ်းဢမ်ႇၸုၼ်ႉယူႇၼႆ ႁဝ်းၵုမ်ႇၵႃႈၸႂ်တိတ်းဢၼ်ၼႆႉ ၸႂ်တိတ်းဢၼ်ၼၼ်ႉယူႇ ၸႂ်တိတ်းလုၵ်ႈ ၸႂ်တိတ်းလၢၼ် ၸႂ်တိတ်းႁေႃ ၸႂ်တိတ်းႁိူၼ်းယူႇတိၵ်းတိၵ်းၼႆ ဢမ်ႇယဝ်ႉၵေႃႈ သမ်ႉတေလႆႈၵႂႃႇပဵၼ် တၢႆၵႂႃႇပဵၼ်ပဵတ်ႉတႃႇပႆ တၢႆၵႂႃႇပဵၼ်သရေႇသၢၼ်ႇပႆၵူၺ်းၼင်ႇၵဝ်ႇ။ ၵေႃႈလီၵူဝ် ပေႃးဢမ်ႇၸႂ်တိတ်းၽႂ်ၼႆ ၵႂႃႇတၢင်းလႂ်မိူၼ်ၼူၵ်ႉဢႃႈ မီးပိၵ်ႇဢႃႈ ၽႂ်ဝိၼ်မိူဝ်ႈလႂ်ၵေႃႈဝိၼ်လႆႈ မၼ်းဢမ်ႇမီးဢၼ်ၶွင်ႈၶမ်ၸႂ်။ ၸင်ႇတေဝႃႈ လၢႆးၸၢင်ႈတိုဝ်းၵမ် ပုၼ်ႈၶမ်းၽြႃးပဵၼ်ၸဝ်ႈတႄႉ ၸင်ႇတေဝႃႈ တႃႇဢၼ်တေလႆႈမၵ်ႉလႆႈၽူဝ်ႇ တႃႇတေဢၼ်မၼ်းလွတ်ႈလႅဝ်းလီလီၼၼ်ႉ ပူတ်ႇၼႂ်းသႃႇသၼႃႇၼႆႉ လီတီႈသုတ်း လီလိူဝ်ပိူၼ်ႈ။ ဢၼ်ၼႆႉ မၼ်းမီးပီႈမီးၼွင်ႉ မီးသင်ၼၼ်ႉၼႃႇ တူဝ်ၵေႃႉလဵဝ်ၼႃႇ ၵႂႃႇတၢင်းလႂ်မႃးတၢင်းလႂ်ၵေႃႈ ဢမ်ႇလူဝ်ႇလႆႈမႆႈၸႂ်ဢဝ်ၼႃႇ။ ပေႃးမီးလုၵ်ႈမီးလၢင်း မီးပီႈမီးၼွင်ႉဢႃႈ မႆႈၸႂ်ၵေႃႉၼႆႉ မႆႈၸႂ်ၵေႃႉၼၼ်ႉ ဢူဝ်ႈ မၼ်းပဵၼ်တုၵ်ႉၶလူင်ဢႃႈ ပေႃးလီဝႃႈတႄႉတႄႉ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇ လွင်ႈဝႃႈပဵၼ်ဝၢဝ်ႇပဵၼ်သၢဝ် တေႃႇထိုင်ပေႃးတႄႇၼႃႈႁေႃတေႃႇႁိူၼ်း မီးလုၵ်ႈမီးလၢင်း မၼ်းဢမ်ႇၸႂ်ႈၵေႃႉလဵဝ်ဢႃႈ ၵမ်းၼႆႉ မၼ်းဢမ်ႇၸႂ်ႈသူပ်းလဵဝ်ဢႃႈၼႃႇ။ တုၵ်ႉၶ လူဝ်ႇႁဵတ်း လူဝ်ႇသၢင်ႈ လူဝ်ႇႁႃ ဢမ်ႇႁူႉၽိတ်း ဢမ်ႇႁူႉထုၵ်ႇဢႃႈ။ ယွၼ်းတႄႉၵေႃႈ ယွၼ်းယူႇသိၼ်တီႈဝတ်ႉတီႈဝႃးတႄႉ ယွၼ်းယူႇသိၼ်သီႇသိၼ်ႁႃႈ။ ၵေႃႈၼႆ ပေႃးပွၵ်ႈမႃး ပေႃးဢမ်ႇႁဵတ်းဢမ်ႇႁႃ ဢမ်ႇဢဝ်ၼႆၵေႃႈ ဢမ်ႇလႆႈၵိၼ် ၵေႃႈၵႃႈတေလႆႈၽိတ်းယူႇၼင်ႇၵဝ်ႇ။ ႁဵတ်းလီယဝ်ႉႁဵတ်းပၢပ်ႇ ႁဵတ်းပၢပ်ႇယဝ်ႉႁဵတ်းလီယူႇတိၵ်းတိၵ်းၼၼ်ႉၼႃႇ ယဝ်ႉဢမ်ႇသုတ်းသဵင်ႈပွၵ်ႈဢႃႈ။ ပေႃးၵုမ်ႇၵႃႈတေႁဵတ်းတေၵႃႉတေၶၢႆပိူင်လဵဝ်ၵူၺ်းၼႆၶႃႈ ပေႃးဢမ်ႇႁဵတ်း ႁႃတႂ်ႈႁႃၼိူဝ် လၢႆၸိူဝ်ႉလၢႆလွင်ႈၼႆၵေႃႈ လၢႆးၸႂ်ႉလၢႆးၸၢႆႇမၼ်းၼမ်။ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းထတ်းသၢင်တူၺ်းလီလီ မၼ်းပဵၼ်တုၵ်ႉၶ ၵွင်တုၵ်ႉၶလူင်မူတ်းမူတ်းသဵင်ႈသဵင်ႈဢႃႈ။ ပေႃးႁဝ်းမေႃဢဝ်ပဵၼ်တြႃးတႄႉ ဢၼ်ၼႆႉ ႁဝ်းဝႃႈ တႄႇၼႃႈႁေႃတေႃႇႁိူၼ်း မီးလုၵ်ႈမီးလၢင်း မီးသင်မႃး တေႃႇထိုင်ပဵၼ်ၵူၼ်းထဝ်ႈၼႆႉၵေႃႈ ပေႃးမီးလုၵ်ႈၵေႃႈ မီးလၢၼ် မီးလၢၼ်ယဝ်ႉ မီးလႅၼ်ၵေႃႈ ႁႃတီႈဝႃႈမၼ်းၼႆႉ တုၵ်ႉၶ တုၵ်ႉၶထႅင်ႈ။ ၶၼ်ႇထႃႇတူဝ်ၸဝ်ႈၵဝ်ႇၼႆႉ လိုမ်းၵႂႃႇဢဝ် ဢၼ်ၽိူဝ်ႇဢၼ်မွႆႈၼၼ်ႉ ၵုမ်ႇၵႃႈလူဝ်ႇဝႅၵ်ႇလုၵ်ႈဝႅၵ်ႇလၢၼ်ၼႃႇ မၼ်းဝႅၵ်ႇၵေႃႉလဵဝ်ဢႃႈ ၵေႃႈၼႆ ၶၼ်ႇထႃႇၼႆႉ မၼ်းၼၵ်းဝႃႈတၢၼ်ႇၼၼ်ႉၼႃႇ။ တူဝ်ၸဝ်ႈၵဝ်ႇၼႆႉ မၼ်းလိုမ်းၵႂႃႇဢဝ်ဢႃႈ ပေႃးမၼ်းမီးၼမ်ၵေႃႈ မႆႈၸႂ်ၼမ်ၵေႃႈ တူဝ်ၸဝ်ႈၵဝ်ႇယူႇဢမ်ႇလီၵိၼ်ဝၢၼ်ၼႆႉၵေႃႈ ဢမ်ႇပေႃးၶႂ်ႈဝူၼ်ႉဢဝ်ဢႃႈ။ ၵုမ်ႇၵႃႈမႆႈၸႂ်လုၵ်ႈမႆႈၸႂ်လၢၼ် ၵုမ်ႇၵႃႈဢဝ်လုၵ်ႈဢဝ်လၢၼ်မႃးဝႅၵ်ႇဝႃႇဝႆႉၼၼ်ႉၼႃႇ။ ပေႃးမိူဝ်ႈလႂ် ပဵၼ်ယေႃးၵႃႇၽႅတ်ႇထီႇမႃး သၽႃႇဝယေႃးၵႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃးယဝ်ႉၼႆ ပဵၼ်ထဝ်ႈပဵၼ်ၵႄႇသရႃႇ ႁူႁွၵ်ႇႁူသႃး မီးႁူၵေႃႈႁူၼူၵ်ႇ မီးတႃၵေႃႈတႃမူဝ်း မီးၶဵဝ်ႈၵေႃႈၶဵဝ်ႈဝၢင်ႇ ၶဵဝ်ႈဝၢင်ႇၶဵဝ်ႈမႅင်း မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ဢၼ်ၼၼ်ႉတႄႉၵေႃႈ ၸရႃႇ မၢၼ်ႇမၢၼ်ႇ ၵိူင်းၼႃဝႃႈၼၼ် မၼ်းၸမ်မိူၼ်ၼင်ႇမႆႉၵေႃႈ မၼ်းၽူဝ်ႉမၼ်းပင်း မၼ်းၸမ်တေႁၵ်းဢႃႈ မၼ်းတေႁၵ်းမိူဝ်ႈလႂ်တႄႉ ဢမ်ႇပႆႇဝႃႈ ဢမ်ႇပႆႇႁူႉတိူဝ်ႉ။ ပေႃးမၼ်းႁၵ်းၼႆ ၵွႆပႅတ်ႈၵမ်းလဵဝ်ၵေႃႈလီယူႇ မၼ်းသမ်ႉပဵၼ်ၸိူင်ႉၼၼ်။ ၵႃႈပၢၼ်ၽွင်းယၢမ်းလဵဝ် ၵႃႈပၢၼ်မိူဝ်ႈလဵဝ်ၼႆႉ မၼ်း ယေႃးၵႃႇၼႆႉ မၼ်းဢမ်ႇၸႂ်ႈဝႃႈ ၵိုင်ႉၵၢင်ႉတၢႆၵမ်းလဵဝ်။ မိူၼ်ၼင်ႇ ဢႃႇႁႃႇရတၢင်းၵိၼ် တီႈဢၼ်ႁဝ်းလႆႈၵိၼ် လႆႈယူႇၼၼ်ႉ ၵူႈၸိူဝ်ႉၵူႈလွင်ႈၼႆႉ ပိူၼ်ႈသႂ်ႇယူၵ်ႉသႂ်ႇယႃ တင်ႈတႄႇၶဝ်ႈ တင်ႈတႄႇ ၵူႈၸိူဝ်ႉၵူႈလွင်ႈ ဢႃႇႁႃႇရတင်းသဵင်ႈ တင်ႈတႄႇၽၵ်းယိူဝ်ႈၼၢင်းၶဵဝ်ၼႆႉၵေႃႈ သႂ်ႇၽၵ်း သႂ်ႇယႃ သႂ်ႇသင်။ ပေႃးႁဝ်းၵိၼ်ၶဝ်ႈၵႂႃႇ ၵူၼ်းထဝ်ႈၵိၼ်ၵေႃႈ ၸဵဝ်းတၢႆၼၼ်ႉၼႃႇ ပေႃးၵိၼ်ၶဝ်ႈၵႂႃႇ။ ပေႃးဢမ်ႇၸဵဝ်းတၢႆၵေႃႈ ယေႃးၵႃႇၼမ်၊ ယေႃးၵႃႇၼမ်ၵေႃႈ ပိူဝ်ႈမီးငိုၼ်းယႃလႄႈ မၼ်းၼမ်။ ပေႃးဝႃႈဢမ်ႇယႃၵေႃႈ တၢႆ။ ၸွင်ႇတေဝႃႈ ပေႃးဢမ်ႇၸဵဝ်းတၢႆၵေႃႈ ယေႃးၵႃႇၼမ် ယေႃးၵႃႇ ပေႃးလုၵ်ႈဢွၼ်ႇၵိၼ်ၼႆႉ မၼ်းၸဵဝ်းယႂ်ႇၼၼ်ႉၼႃႇ။ မၼ်းယႂ်ႇဝႆးၼႃႇ လုၵ်ႈဢွၼ်ႇမိူဝ်ႈလဵဝ် 11 12 13 ၵေႃႈယႂ်ႇၼႃႇ။ ပေႃးပဵၼ်ၶႂ်ႈပဵၼ်ဝၢဝ်ႇပဵၼ်သၢဝ် တူဝ်တႄႉယႂ်ႇ ၸႂ်မၼ်းယႂ်ႇၼႃႇ ဢမ်ႇႁူႉၼႃႇ လွင်ႈၽိတ်းလွင်ႈထုၵ်ႇ ဢမ်ႇႁူႉ။ ၵိုင်ႉၵၢင်ႉတႄႇၼႃႈႁေႃတေႃႇႁိူၼ်းၵႂႃႇ ဢမ်ႇႁူႉလွင်ႈႁဵတ်းလွင်ႈသၢင်ႈ ဢမ်ႇႁူႉလွင်ႈပိင်ႇၺႃႇတၢင်းႁူႉၼႆႉၵေႃႈ တုၵ်ႉၶ။ ဢၼ်တုၵ်ႉၶတင်း ဢၼ်တုၵ်ႉၶၼႃႇၼႆႉၵေႃႈ ပဵၼ်ပေႃႈပဵၼ်မႄႈႁဝ်းၼၼ်ႉၼႃႇ ပူႇယႃႈတႃၼၢႆးႁဝ်း တေတုၵ်ႉၶ။ လဵင်ႉလုၵ်ႈၵႃႈလူဝ်ႇလဵင်ႉလၢၼ်တင်း လဵင်ႉလၢၼ်ၵႃႈလဵင်ႉလႅၼ်တင်း ၼႆႉပဵၼ်တုၵ်ႉၶ ၶၢၼ်ၸႂ်လူး ဢမ်ႇမီးဢၼ်လႂ်တီႈဢၼ်ဝႃႈမၼ်းပျေႃႇ။ ပေႃးတေဝႃႈ ၼႂ်းသၽႃႇဝၶွင်ၵူၼ်းၼႆႉ မီးၼမ်ၵေႃႈတုၵ်ႉၶၼမ်၊ မီးလုၵ်ႈမီးလၢၼ်ၼမ်ၵေႃႈတုၵ်ႉၶၼမ်၊ မီးႁေႃမီးႁိူၼ်း မီးဢုတ်ႉၸႃႇငိုၼ်းၶမ်းၼမ်ၵေႃႈတုၵ်ႉၶၼမ်။ ႁၼ်ယူႇၵေႃႈ ယႃႇပေၵႂႃႇၶွႆႈ မၼ်းလီဢႃႈ။ ႁၼ်တၢင်းၼွၵ်ႈၵေႃႈလီ ဢသင်မိူၼ်ၼင်ႇၶႅမ်ႉ မိူၼ်ၼင်ႇလီၶွႆႈပိူၼ်ႈ။ တၢင်းၼႂ်းတႄႉ ဢူဝ်း သုၵ်ႉသၵ်ႉလူင် ဢၼ်ၼၼ်ႉပဵၼ်ၾႆးမုၵ်ႉလူင် ႁႃမိူဝ်ႈပျေႃႇမိူဝ်ႈမူၼ်ႈဢမ်ႇမီး။ ဢၼ်ႁဝ်းဢမ်ႇမီးသင် ပေႃးယူႇပေႃးၵိၼ် ပဵၼ်ၼီႈပဵၼ်သိၼ် ပဵၼ်ထုၵ်ႇၼီႈထုၵ်ႇသိၼ် ပိူၼ်ႈၵေႃႈပျေႃႇၼႃႇ။ ပေႃးယူႇပေႃးၵိၼ်ၵေႃႈပေႃး ၵႂႃႇတၢင်းလႂ်ၵေႃႈၵႂႃႇငၢႆႈငၢႆႈ ဢမ်ႇပေႃးလူဝ်ႇလႆႈၸႂ်တိတ်းၵေႃႉၼႆႉၵေႃႉၼၼ်ႉ ဢမ်ႇလူဝ်ႇၸႂ်တိတ်းဢုတ်ႉၸႃႇငိုၼ်းၶမ်း ဢမ်ႇမီးသင်တႄႉတႄႉၼႆၵေႃႈလီဢႃႈ။ ပေႃးယူႇပေႃးၵိၼ်ၵႂႃႇ လီတီႈသုတ်း။ ယႃႇပေၶႂ်ႈမၢင်ႇၶႂ်ႈမီးဢႃႈ။ မီးၼမ်ၵေႃႈတုၵ်ႉၶၼႃႇ၊ ၵူၼ်းမီးၼမ်ၵေႃႈ ပေႃးလီႁဵတ်း သီးပွႆးယေးဢၼ်သိုဝ်ႈသိုဝ်ႈယူဝ်းယူဝ်းတႄႉၵေႃႈ ၼၢၼ်းမီးယူႇၼင်ႇၵဝ်ႇ။ ၵမ်ႈၼမ်တႄႉၵေႃႈ မၼ်းပဵၼ်သီးပွႆးယေးဢၼ်သိုဝ်ႈယူဝ်းၼၼ်ႉၼႃႇ မၼ်းထိုင်လႆႈမီးဝႆႉ။ ၵူၺ်းၵႃႈ မၼ်းၵေႃႈပဵၼ် ဢၼ်ပျေႃႇၸၢတ်ႈၼႆႉ ၸၢတ်ႈၼႃႈ ႁႂ်ႈပဵၼ်ႁႂ်ႈတဵမ်ႁူဝ်ၼၼ်ႉတႄႉ။ ဢၼ်ၼၼ်ႉၼႃႇ ၶၼ်ႇထႃႇဢၼ်ဝႃႈၼၼ်ႉၼႃႇ။ ၵမ်းၼႆႉ ပေႃးယူႇယူႇထဝ်ႈမႃးယဝ်ႉၼႆ သွင်ၶႃၼႆႉ ဢမ်ႇၶႂ်ႈပႆလႆႈ။ ၵမ်းၼႆႉ မီးလင်ၶူတ်ႉဢေႃႈ လုပ်ႇၵေႃႈ ၽူဝ်ႉၽူဝ်ႉပင်းပင်း မိူၼ်ၼင်ႇတူဝ်မႆႉ မၼ်းတေၵွႆမိူဝ်ႈလႂ်ၼႆ သွင်ၶႃၼႆႉ ဢမ်ႇၶႂ်ႈပႆလႆႈယဝ်ႉဢႃႈ။ ပႆၵေႃႈ ငိုၵ်းငၵ်းငၵ်း ငိုၵ်းငၵ်းငၵ်းဢႃႈ။ ယုၵ်ႉသၢႆႉယုၵ်ႉၶႂႃၵေႃႈ ၼၵ်းဢႃႈ၊ ဢၼ်လႂ်ၵေႃႈ ပဵၼ်ၼၵ်းၵႂႃႇသဵင်ႈသဵင်ႈဢႃႈ။ ၵႃႈတေလႆႈဢဝ်မႆႉတဝ်ႉမႃးတဝ်ႉဢဝ်ၵမ်းၼႆႉ မႃးဢဝ်သၢမ်ၶႃၵမ်းၼႆႉ တေပွၵ်ႈၶိုၼ်းပဵၼ်လုၵ်ႈဢွၼ်ႇၶိုၼ်းၼႃႇ။ ၵေႃႈလႆႈမႆႉၶွၼ်ႉတဝ်ႉဢၼ်လဵဝ်ၵေႃႈ ဢမ်ႇပေႉလႆႈၼင်ႇၵဝ်ႇ၊ သမ်ႉတေလႆႈဢဝ်သွင်ဢၼ်ၼႃႇၵမ်းၼႆႉ။ ပေႃးမၼ်းၼၵ်းႁႅင်း ၼၵ်းႁႅင်းမႃးၵေႃႈ ၶွၼ်ႈလဵဝ်ၵေႃႈ ဢမ်ႇပေႉလႆႈ တေပၵ်းၶိတ်ႉဢႃႈ။ ၵေႃႈၼႆ ပေႃးယူႇယူႇဢဝ်ၼႆ မိူဝ်ႈယင်းတိုၵ်ႉမီးၶိူင်ႈၸႂ်ႉၶိူင်ႈၸွႆႈၼႆၵေႃႈ ဢဝ်မႆႉတဝ်ႉၶွၼ်ႈၼိုင်ႈလႄႈသင် မႆႉတဝ်ႉသီႇဢၼ်လႄႈသင် ၵေႃႈၸွႆႈၵႂႃႇ။ ၵေႃႈၼႆ ပေႃးႁႅင်းမူတ်းမႃးယဝ်ႉၼႆ ၼိုင်ႈဢမ်ႇလႆႈ တူင်ႉဢမ်ႇလႆႈ ပဵၼ်လႄႈၽႅတ်ႈ ပွၵ်ႈၶိုၼ်းၼွၼ်းၶိုၼ်းၼႃႇ ၵမ်းၼၼ်ႉ မိူၼ်လုၵ်ႈဢွၼ်ႇၶိုၼ်းၼႃႇ။ ပေႃးၼွၼ်းငၢႆယဝ်ႉၼႆ ဢမ်ႇၸၢင်ႈၽိုၼ်ႉၼႃႇ။ ပေႃးမၼ်းလိူဝ်ၸႂ် မၼ်းၼွၼ်းတိၵ်းတိၵ်းၵေႃႈ မၼ်းၵေႃႈမေႃယဵၼ်ယူႇ။ ၵူၼ်းႁဝ်း လုၵ်ႈႁဝ်းၸိူဝ်းၼႆႉ မေႃပိူဝ်ႉမေႃၼွင်ႉ မႆႈ ၸဵပ်း တုၵ်ႉၶ။ ပေႃးၶႂ်ႈၽိုၼ်ႉသၢႆႉၼႆႁမ်ႉ မိူဝ်ႈယင်းတိုၵ်ႉမီးသူပ်းယူႇတႄႉၵေႃႈ ဝႃႈလႆႈယူႇ။ မၼ်းၵေႃႈတိုင်ႈဝႃႈၵေႃႈ တိုင်ႈၵၵ်းၼၼ်ႉၼႃႇ။ ဢဝ်ၵဝ်ၽိုၼ်ႉၽၢႆႇသၢႆႉမၼ်းလူးၼႆ။ မၢင်ပွၵ်ႈ ပေႃးဝႃႈဢမ်ႇပီႇလီၼႆႁမ်ႉ ၸႂ်ၶိုၼ်ႈ ၸႂ်လမ် ၸႂ်လမ် ၸႂ်ၶိုၼ်ႈ ပၼ်လုၵ်ႈပၼ်လၢၼ်ၼႆႁမ်ႉ ပဵၼ်တေႃးသလူင်ၼႆ။ ၶဝ်ၵေႃႈ ပေႃးဢမ်ႇမႃးၸွႆႈမႃးတူၺ်းၵဝ် မႃးတူၺ်းငိုၼ်းလၢၼ်းၵဝ် ဢုတ်ႉၸႃႇငိုၼ်းၶမ်းၵဝ်ၵေႃႈ ပၼ်ၶဝ်ယူႇ ၶဝ်ၶႂ်ႈမႃးတူၺ်းၼႆ ပဵၼ်တေႃးသ ပေႃးဢမ်ႇၽိုၵ်းဝႆႉ။ ၵေႃႈၼႆ ပေႃးယူႇယူႇ ၽိုၼ်ႉၽၢႆႇၶႂႃ ပေႃးယူႇႁိုင်ၵႂႃႇ ၵမ်းၼၼ်ႉ ၸဵပ်းထႅင်ႈ သမ်ႉတေလႆႈၽိုၼ်ႉၽၢႆႇသၢႆႉထႅင်ႈ။ ဢၼ်ၼႆႉ မၼ်းပွၵ်ႈၶိုၼ်း မိူၼ်ၼင်ႇ ပဵၼ်လုၵ်ႈဢွၼ်ႇမိူဝ်ႈၸဝ်ႉၶိုၼ်းၼၼ်ႉၼႃႇ ပွၵ်ႈၶိုၼ်း။ ၶၼ်ႇထႃႇၼႆႉ မၼ်းၼၵ်းဝႃႈတႄႉၼၼ်ႉ ၼင်ႇၵဝ်ႇ။ ၼၵ်း ပွၵ်ႈၶိုၼ်းပဵၼ်ၼၼ်ႉ ႁဵတ်းၵႂႃႇႁဵတ်းမႃး ဢမ်ႇၸၢင်ႈၼိုင် ဢမ်ႇၸၢင်ႈတူင်ႉၵမ်းၼႆႉ။ မၢင်ၵေႃႉၵေႃႈ တုၵ်ႉၶၶၢၼ်ၸႂ် ပေႃးဢၢၼ်ႇႁူဝ်ပီ ဢၢၼ်ႇႁူဝ် 10 ပီ မၼ်းဢမ်ႇငၢႆႈငၢႆႈၼင်ႇၵဝ်ႇ။ မၼ်းယဝ်ႉတႄႉ ဝိပႃႇၵဝူတ်ႈ ၶွင်ၽႂ်ၶွင်မၼ်း။ ပေႃးႁဝ်းမေႃဝႆႉဝၢင်းၸႂ် ႁဝ်းဢမ်ႇၵူဝ်တုၵ်ႉၶ ႁဝ်းဢမ်ႇၵူဝ်ၸဵပ်းၼႆတႄႉၵေႃႈ ၶႂ်ႈမႃးမိူဝ်ႈလႂ်ၵေႃႈ ဢမ်ႇၸၢင်ႈဝႃႈ၊ ၵွပ်ႈပိူဝ်ႈဝိပႃႇၵဝူတ်ႈ လႆႈႁဵတ်းဝႆႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈၵႃႈတေလႆႈတွပ်ႇတႅၼ်း။ ၵူၺ်းၵႃႈ မိူဝ်ႈမၼ်းပႆႇမႃးတိူဝ်ႉတႄႉၵေႃႈ ႁဝ်းလူဝ်ႇၽိုၵ်းဝႆႉၼၼ်ႉၼႃႇ၊ ၽိုၵ်းဝႆႉ ယႃႇပေၵူဝ်။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ႁဝ်းတေဢမ်ႇမေႃဝႆႉဝၢင်းၸႂ်။ ၵုမ်ႇၵႃႈၸႂ်တိတ်းၵေႃႉၼႆႉၵေႃႉၼၼ်ႉ ၵုမ်ႇၵႃႈၸႂ်လမ်ၸႂ်ၵမ်ႇသႂ်ႇလုၵ်ႈၵေႃႉၼႆႉ လၢၼ်ၵေႃႉၼႆႉ ၼၼ်ႉၼႃႇ တီႈၵႂႃႇမၼ်းတေပဵၼ်ၼႃႈလၢႆးလူင်။ တီႈၵႂႃႇမၼ်းတေပဵၼ် ဢပႄႇသီႇၽုမ်ႇမိ ဢၼ်ၼၼ်ႉ ၵႂႃႇတၢင်းလႂ် ၵႂႃႇတီႈၸႃႉၶိုၼ်းၼၼ်ႉၼၼ်ႉ။ ပေႃးႁဝ်းၽိုၵ်းဝႆႉၵေႃႈ ဢေႃႈ ၶွင်လုၵ်ႈႁဝ်းၵေႃႈ ဢမ်ႇၸႂ်ႈလုၵ်ႈႁဝ်း။ ႁဝ်းဝႃႈၼႂ်းၸႂ်ၵေႃႈ ႁဝ်းဝႃႈ ဝႃႈသူပ်းတႄႉ ဢမ်ႇဝႃႈၼင်ႇၵဝ်ႇၼႃႇ၊ ဝႃႈၼႂ်းၸႂ်ၵေႃႈ ယင်းၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႆ။ တေႃႈၼင်ႇတူဝ်ႁဝ်းၼႆႉၵေႃႈ ယင်းဢမ်ႇၸႂ်ႈၶွင်ႁဝ်း၊ မၼ်းတေမီးဢၼ်လႂ် တီႈမၼ်းပဵၼ်ၶွင်ႁဝ်းၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်းလူးၼႆ။ ၼႆႉ ပေႃးႁဝ်းဢဝ်ပဵၼ်ၶေႃႈထမ်း ဢဝ်ပဵၼ်ၶေႃႈတြႃးၼႆၵေႃႈ ႁဝ်းၵေႃႈပျေႃႇ မူၼ်ႈယဝ်ႉ ၸွင်ႇတေဝႃႈ ႁႂ်ႈမီးၵၢၼ်ႁူမ်ၸူမ်းႁပ်ႉတွၼ်ႈတုၵ်ႉၶ ဢၼ်ဝႃႈ ႁူမ်ၸူမ်းႁပ်ႉတွၼ်ႈၸဵပ်း။ ဢၼ်ၼႆႉ ပေႃးႁဝ်းထွမ်ႇတူၺ်းလီလီၼႆႉ မၼ်းလိုၵ်ႉၼႃႇ ပေႃးႁဝ်းပွင်ႇၸႂ်။ ၵူၼ်းၼႆႉ မၼ်းၵူဝ်ၵၼ်တင်းသဵင်ႈ ၼႂ်းလူၵ်ႈလေႃးၵၼႆႉ ဢၼ်ဝႃႈတုၵ်ႉၶ ဢၼ်ဝႃႈၸဵပ်းၼႆႉ ဢၼ်ၽႂ်ဢမ်ႇၵူဝ်ၼႆႉ ဢမ်ႇမီး၊ ၵူဝ်ၵူႈၵေႃႉ။ ၵူၺ်းၵႃႈ ဢၼ်ၵူၼ်းတီႈႁူႉဝႃႈ ၸဵပ်းၼႆႉ မၼ်းပဵၼ်သႅင်လီ၊ တုၵ်ႉၶၼႆႉ မၼ်းပဵၼ်သႅင်လီၼႆႉ မၼ်းၵႄႇ။ ပေႃးဢမ်ႇမႃးႁဵတ်းၵၢၼ်တြႃးၼႆႉ မၼ်းဢမ်ႇႁူႉ။ တေႃႈၼင်ႇႁဵတ်းၵၢၼ်တြႃးတႄႉတႄႉ ပေႃးဢမ်ႇမေႃဝႆႉဝၢင်းၸႂ် ၶႂ်ႈၵၢၼ်ႉယူႇၼင်ႇၵဝ်ႇ ၶႂ်ႈၵၢၼ်ႉယူႇၼင်ႇၵဝ်ႇ။ မိူဝ်ႈႁဵတ်းတႄႉၵေႃႈ လိူဝ်ၸႂ်ယူႇ၊ ၵူၺ်းၵႃႈ ပေႃးယဝ်ႉၵေႃႈ သမ်ႉပျေႃႇ မၼ်းၵေႃႈဢမ်ႇမီးယၢင်ႇၼင်ႇၵဝ်ႇ၊ မၼ်းပဵၼ်တြႃးလူး။ မိူဝ်ႈၼင်ႈၵႃႈၼႃႇၸဵပ်း၊ ပေႃးပေႃးၵေႃႈ သမ်ႉဢမ်ႇၸဵပ်းၼင်ႇၵဝ်ႇ။ မၼ်းပဵၼ်တြႃး ႁဝ်းပွင်ႇၸႂ်။ ၼႆႉ ၶၼ်ႇထႃႇၼႆႉ မၼ်းငၢႆႈငၢႆႈ မၼ်းၼၵ်းၵေႃႈ တႄႉၼႆႉ တၢၼ်ႇလိူဝ် တုၵ်ႉၶၶၢၼ်ၸႂ်ၼႃႇ။ တူဝ်ၼင်ႇတူဝ်ၸဝ်ႈၵဝ်ႇၵူၺ်းၵႃႈ ႁဝ်းဝႃႈ ပေႃးႁဝ်းဢဝ်လွင်ႈပိူၼ်ႈမႃးပႅၵ်ႇ ထႅင်ႈၵၼ်ၵေႃႈ ၼၵ်းဢဝ် ၼၵ်းထႅင်ႈ ပႅၵ်ႇ ဢူႈမႄႈဢမ်ႇၵႃး ႁွပ်ႇ ႁွပ်ႇဝႃႈဢမ်ႇၵႃး ၸေး ၸေးဢမ်ႇၵႃး ဝႅၵ်ႇ ဝႅၵ်ႇဢမ်ႇၵႃး ဢဝ်ၶိုၼ်ႈၶေႃးထႅင်ႈၼႆႉ ၵွႆၶီႈမၼ်းၼႃႇ တုၵ်ႉၶလူင်ဢႃႈ။ ပေႃးႁဝ်းဢဝ်မႃးမႆႈၸႂ် ဢဝ်မႃးၶမ်ယူႇၼႂ်းဢူၵ်းၼႂ်းၸႂ်ၼႆၵေႃႈ မၼ်းမီးလိူဝ် မၼ်းမီးႁႅင်းၼႃႇ ပဵၼ်တုၵ်ႉၶတႄႉတႄႉ။ ပေႃးလိုမ်းတၢႆဢဝ် တူဝ်ၸဝ်ႈၵဝ်ႇၵိူတ်ႇမႃး သမ်ႉလႆႈသင် ဢၼ်တေၵႂႃႇတၢင်းၼႃႈ တေၶႂ်ႈပဵၼ်သင် သဵၼ်ႈတၢင်းၼၼ်ႉ သမ်ႉတေဢဝ်သင်မိူဝ်းၼႆႉ ၸွင်ႇမၼ်းမီးၶေႃႈတွပ်ႇဝႃႈႁိုဝ်ၼႆႉ။ ဢၼ်ၼႆႉ ၶိုဝ်းႁဝ်းမီးၶေႃႈတွပ်ႇ ၵူႈၵေႃႉၵူႈၵူၼ်း။ ဢၼ်ၼႆႉ တီႈဝႃႈ ၶၼ်ႇထႃႇၼႆႉ ၼၵ်းပေႃးတၢၼ်ႇၼႆႉ ငၢႆႈငၢႆႈ။ ဢၼ်ၼႆႉ မၼ်းပဵၼ်တူဝ်တုၵ်ႉၶသဵင်ႈသဵင်ႈၵူၺ်းၼႃႇ၊ ပဵၼ်တုၵ်ႉၶသဵတ်ႈၸႃႇၵူၺ်း တီႈဝႃႈမႃးၼႆႉ။ ငဝ်ႈဢၵျွင်းတုၵ်ႉၶၼၼ်ႉ ပဵၼ်သင်လႃႇ၊ ၵွပ်ႈပိူဝ်ႈၵဝ်ၼၼ်ႉၼႃႇသႄႈ မၼ်းပဵၼ်သင်။ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉ ၵွပ်ႈပိူဝ်ႈၵဝ်ၼၼ်ႉၼႃႇ၊ ၵဝ်ပဵၼ်ၼၼ်ႉၼႃႇ၊ ၵဝ်ပဵၼ်ပေႃႈၸဝ်ႈႁိူၼ်း၊ ၵဝ်ပဵၼ်ပူႇၵႄႇ ပူႇသႅၼ် ပူႇၵၢင်ႉ၊ ၵဝ်ပဵၼ်ၵူၼ်းၸၢႆး ၵဝ်ပဵၼ်မုၼ်ၸဝ်ႈ၊ ၵဝ်ပဵၼ်ၼၢႆးၶၢဝ် ၼႆႉ ၵဝ်ပဵၼ်ၼႆႉ ငၢႆႈငၢႆႈ။ ၵဝ်ပဵၼ်ဢုၵ်ႉၵထ၊ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း၊ ၵဝ်ပဵၼ်ၶုၼ်လူၵ်ႈၵမ်ႇၽႃႇ၊ ၵဝ်ပဵၼ်ၶုၼ်ဢိၼ်းၶုၼ်သၢင်ၼႆႉ။ ၵမ်းၼႆႉ ၵဝ်ပဵၼ်ၸဝ်ႈသြႃႇ၊ ၵဝ်ပဵၼ်ၸဝ်ႈဢုၵ်ႉၵထ ၵဝ်ပဵၼ်သင်ႇၶရၢတ်ႈ၊ ၵဝ်ပဵၼ်ႁူဝ်ၼႃႈသင်ႇၶႃႇတင်းသဵင်ႈ။ တေႃႈၼင်ႇတၢင်းၼႂ်းၵေႃႈ ယင်းမီး ၵဝ်ပဵၼ် ဝႃႈၼၼ်။ ၼႆႉ ႁဵတ်းႁႂ်ႈႁဝ်းၵိူတ်ႇတၢႆၼႆႉ ၵဝ်ပဵၼ်လူးၼႆႉ။ ၵမ်းၼႆႉ ပဵၼ်ၵဝ် ပဵၼ်ၵဝ်ႁဵတ်း ပဵၼ်ၵဝ်သၢင်ႈ ပဵၼ်ၵဝ်တႄႇ သူၼ်ၼႆႉ ဝၢၼ်ႈၼႆႉ မိူင်းၼႆႉ ႁိူၼ်းၼႆႉ ဢိူင်ႇၼႆႉ လိူၼ်ၼႆႉ လိၼ် ၼမ်ႉလိၼ်ႁိၼ်ၽႃၸိူဝ်းၼႆႉ ပဵၼ်ၵဝ်ႁဵတ်းသဵင်ႈသဵင်ႈ ပဵၼ်ၵဝ်ဢွၼ်ႁူဝ်ႁဵတ်းသဵင်ႈသဵင်ႈ တေႃႇထိုင်လူၵ်ႈႁူၺ်ႇၼႆႉ တေႃႇထိုင်မိူင်းၽီမိူင်းသၢင်ပုၼ်ႉ ၵဝ်ပဵၼ် ပဵၼ်ၵဝ် ဢၼ်ဝႃႈၼၼ်ႉ တေႃႇထိုင်ၼႂ်းဝတ်ႉၼႂ်းဝႃးၵေႃႈ ၼင်ႇၼၼ်ၼင်ႇၵဝ်ႇ ပဵၼ်ၵဝ်တႄႇၵဝ်သၢင်ႈဝႆႉ ဝိႁၢၼ်ၵၢၼ်ၵျွင်းၼႆႉ ဢၼ်ၼႆႉ ဢၼ်ၼႆႉၵေႃႈ ပဵၼ်ၵဝ်ႁဵတ်း ၵဝ်တႄႇၵဝ်သၢင်ႈဝႆႉ။ ၼႆႉ ပေႃးဢမ်ႇမေႃဝႆႉဝၢင်းၸႂ်ၵေႃႈ ပဵၼ်မုၼ်ၸဝ်ႈၵေႃႈ ဢမ်ႇလႆႈၼင်ႇၵဝ်ႇ၊ ပဵၼ်မႄႈၶၢဝ်ၵေႃႈ ဢမ်ႇလႆႈၼင်ႇၵဝ်ႇ။ ပေႃးဝႃႈယင်းတိတ်းဝႃႈ ပဵၼ်ၵဝ်ႁဵတ်းဝႆႉလူးၼႆႉ ပဵၼ်ၵဝ်လူႇဝႆႉလူး ပဵၼ်ၵဝ်တႄႇၵဝ်သၢင်ႈဝႆႉလူး ပဵၼ်တိၼ်ၵဝ်မိုဝ်းၵဝ်ႁဵတ်းဝႆႉမူတ်းဢႃႈ။ ပေႃးတၢႆမႃးသမ်ႉပဵၼ်ၽဵတ်ႈ မႃးပဵၼ်ပဵတ်ႈတႃႇပႂ်ႉၸွမ်းၼင်ႇၵဝ်ႇ။ တၢင်ႇဝႃႈမၼ်းတေၵႂႃႇတၢင်းၼိူဝ် သမ်ႉမႃးပၼ်ႇတူင်ႇဢႆႈ မႃးပဵၼ်ၽီပႂ်ႉ ပဵၼ်ပဵတ်ႈတႃႇပႂ်ႉ ၵုမ်ႇၵႃႈမႃးယွၵ်ႇၵၼ်တိၵ်းတိၵ်း။ မၼ်းတေၵူဝ်တႄႉတႄႉ ပေႃးဢမ်ႇမေႃဝႆႉဝၢင်းၸႂ်ၼႆႉ ပေႃးဢမ်ႇၽိုၵ်းၼႆႉ ၵဝ်မီး ၵမ်းၼႆႉ ပေႃးပဵၼ်ၵူၼ်းႁိူၼ်းၵေႃႈ ၵဝ်မီးလုၵ်ႈ ၵဝ်မီးလၢၼ် ၵဝ်မီးၽူဝ်မီးမေး ၵဝ်မီးပေႃႈမီးမႄႈ ၵဝ်မီးၸိူဝ်ႉမီးၶိူဝ်း ၵဝ်မီးပီႈမီးၼွင်ႉ ၵဝ်မီးႁႆႈမီးသူၼ်မီးၼႃး ၵဝ်မီးၼႃႈတီႈလၵ်းထၢၼ် ၵဝ်မီးဢုၵ်ႉၸႃႇငိုၼ်းၶမ်း ၵဝ်မီးဝၢၼ်ႈမီးမိူင်း ၵဝ်မီးလူၵ်ႈၵမ်ႇၽႃႇ ၵဝ်မီးလိူၼ်မီးလၢဝ် ၵဝ်မီးမိူင်းၽီမိူင်းသၢင်ပုၼ်ႉၼႃႇ ၵဝ်မီးၼႆႉ ငၢႆႈငၢႆႈ။ ၽီသၢင်ၶဝ်ၵေႃႈ ပဵၼ်ၼင်ႇၼၼ်ၼင်ႇၵဝ်ႇ။ ယႃႇပေဝႃႈၵူၼ်းတိူဝ်ႉ။ ပေႃးပဵၼ်မုၼ်ၸဝ်ႈၼင်ႇၼၼ်ၼင်ႇၵဝ်ႇ ၵဝ်မီးဝတ်ႉ ၵဝ်မီးဝႃး ၵဝ်မီးတီႈယူႇတီႈသဝ်း ၵဝ်မီးပီႈမီးၼွင်ႉ ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးပိင်ႇၺႃႇတၢင်းႁူႉ ၵဝ်မီးထမ်းၼႆႉ တေႃႇထိုင်ၵေႃႈ ပေႃးၵဝ်မီးငိုၼ်းမီးၶမ်းၼင်ႇၵဝ်ႇ ပေႃးဢမ်ႇႁဵတ်းတြႃးၵေႃႈ ပေႃးဢမ်ႇမေႃၸုၼ်ႉလႆႈၵေႃႈ တီႈတႄႉမၼ်းပဵၼ်ၶွင်ယေႃးၵီႇတၢင်းၼွၵ်ႈၵူၺ်း ဢၼ်ဝႃႈၵဝ်မီးငိုၼ်းမီးၶမ်း မီးတီႈမီးတၢင်းတႄႉ ပေႃးဢဝ်တၢင်းၼႂ်းဝႃႈတႄႉ ၵဝ်မီးပိင်ႇၺႃႇတၢင်းႁူႉ ၵဝ်မီးတြႃး ၵဝ်မီးလုၵ်ႈၼွင်ႉတပႄးၼမ်ၼႃႇ ၼႆႉ ငၢႆႈငၢႆႈ ၵဝ်မီးၼႆႉ ၵမ်းလိုၼ်းသုတ်းမႃး တေႃႇထိုင်ပေႃးမီးၵဝ်ၶႃႈၼႆႉ မီးၵဝ်ပဵၼ်သင်လႃႇ၊ မီးႁူဝ်ၵဝ် မီးမိုဝ်းၵဝ် မီးၶႃၵဝ် မီးတူဝ်ၵဝ် မီးဢႅဝ်ၵဝ် မီးၼင်ၵဝ် မီးဢဵၼ်ၵဝ် မီးလုပ်ႇၵဝ် မီးလိူတ်ႈၵဝ် တေႃႇထိုင်ပေႃးမီးၸႂ်ၵဝ် တေႃႇထိုင်ပေႃးမီးၸဵပ်းၵဝ် တေႃႇထိုင်ပေႃးဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၶွင်ၵဝ်။ ဢၼ်ၼႆႉ မၼ်းပဵၼ်ဢၵျွင်းတုၵ်ႉၶသဵင်ႈသဵင်ႈ။ ယႃႇပေႁႂ်ႈမၼ်းမီးၵဝ်၊ ဢၼ်ယႃႇပေႁႂ်ႈမၼ်းမီးၵဝ်ၼၼ်ႉ သမ်ႉပဵၼ်ဢၵျွင်းသုၶ၊ ႁွင်ႉဝႃႈ ဢၼတ်ႉတ။ ယႃႇပေႁႂ်ႈမၼ်းမီးၵဝ်၊ ယႃႇပေႁႂ်ႈၵဝ်ပဵၼ်၊ ယႃႇပေႁႂ်ႈပဵၼ်ၵဝ်၊ ယႃႇပေႁႂ်ႈၵဝ်မီး၊ ယႃႇပေႁႂ်ႈမီးၵဝ်။ ဢဝ်ၵဝ်တူဝ်ၼႆႉ ႁႂ်ႈဢွၵ်ႇလႆႈၼႆ။ ဢီႈသင်ၵေႃႈယဝ်ႉ မၼ်းဝူၼ်ႉမႃးတီႈမၢၵ်ႇႁူဝ်ၸႂ်ၼၼ်ႉ၊ ငဝ်ႈႁၢၵ်ႈဢၵျွင်းတုၵ်ႉၶ မူတ်းမူတ်းၼႆႉ မၼ်းလုၵ်ႉမႃးတီႈမၢၵ်ႇႁူဝ်ၸႂ်။ ၵိလေႇသႃႇလူင်ၼႆႉ မၼ်းပဵၼ်တီႈၼၢမ်ႇ၊ ၵိလေႇသႃႇလူင်ၼႆႉ မၼ်းပဵၼ်တီႈမၢၵ်ႇႁူဝ်ၸႂ်။ ၸႂ်လဵဝ် ႁဝ်းထၢင်ႇတႂ်ႈထၢင်ႇၼိူဝ် ဝူၼ်ႉတႂ်ႈဝူၼ်ႉၼိူဝ် မိူၼ်လိင်းၼၼ်ႉၼႃႇ ၸႂ်ၼႆႉ ၼၼ်ႉၼႃႇ တူဝ်ႁူႉဢၼ်ၼၼ်ႉၼႃႇ ႁူႉဢၼ်လႂ်ၵေႃႈယဝ်ႉဢႃႈ ၶမ်ဢၼ်လႂ်ၵေႃႈယဝ်ႉဢႃႈ ဢႃႇရမ်ႇမၼတိတ်းဢၼ်လႂ်ၵေႃႈယဝ်ႉဢႃႈ ႁွင်ႉဝႃႈၸႂ်ႁူႉတူဝ်ၼႆႉ မၼ်းပေႃႇၵိူတ်ႇၶိုၼ်ႈမႃးၼႆႉ ယႃႇပေႁႂ်ႈတၼ်းမၼ်းဝူၼ်ႉဢၼ်လွင်ႈလီၼႆႉ ယႃႇပေႁႂ်ႈမၼ်းၵိူတ်ႇ တတ်းတိၵ်းတိၵ်း ယႃႇပေႁႂ်ႈမၼ်းမီးၵဝ်တူဝ်ၼႆႉ။ ၸွင်ႇတေဝႃႈ လၢႆးၸၢင်ႈတိုဝ်းၵမ် ပေႃးႁဝ်းမႃးၼင်ႈတြႃးယဝ်ႉၼႆႉ ၼင်ႈလပ်းတႃႁႃယဝ်ႉ ႁႂ်ႈႁၼ်ၸဵပ်း ဢၼ်ဝႃႈၼၼ်ႉ ဢၼ်မၢၼ်ႇမႅၼ်ႈလိူဝ်ၼႆႉၵေႃႈ ဢမ်ႇမီးသင်ထႅင်ႈ။ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼႆႉ မၼ်းပဵၼ်ပရိယတ်ႉ ႁႂ်ႈမၼ်းႁၼ်ၵႂၢင်ႈၵႂၢင်ႈ ႁဝ်းဝႃႈ တီႈဢၼ်ႁဝ်းယၢမ်ႈထူပ်းယၢမ်ႈပဵၼ်မႃး တၢမ်းသၽႃႇဝ တီႈဢၼ်မၼ်းတိုၼ်းပဵၼ်ယူႇၵူႈၵေႃႉ ဢမ်ႇမီးၽႂ်တီႈဢမ်ႇပဵၼ်လႆႈၼႃႇ တီႈဝႃႈမႃးမိူဝ်ႈၸဝ်ႉၼႃႇ မၼ်းတေႁၼ်ၵႂၢင်ႈၵႂၢင်ႈ။ ၵူၺ်းၵႃႈ ပေႃးဝႃႈမၼ်းတေႁၼ်ႁႂ်ႈမၼ်းမၢၼ်ႇမၢၼ်ႇမႅၼ်ႈမႅၼ်ႈ ႁွင်ႉဝႃႈ တူဝ်ပရမတ်ႉထၼႆႉ တူဝ်ပရမတ်ႉ ဢၼ်ဝႃႈၼၼ်ႉ ဢၼ်ၸဵပ်းၼၼ်ႉၼႃႇ မၼ်းမၢၼ်ႇမႅၼ်ႈတီႈသုတ်းဢႃႈ။ ဢၼ်ၸဵပ်း ဢၼ်ၵႅၼ်ႇ ဢၼ်တူင်ႉ ဢၼ်တွတ်ႇ ဢၼ်ၼဵတ်း ဢၼ်သၢၼ်ႇ ၸိူဝ်းၼႆႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆ ၼိမ် ႁွၼ်ႉ မႆႈ ၵတ်း ၼၢဝ် ၼၵ်း ဝဝ် ဢွၼ်ႇ ၶႅင် ၸူႉ တုမ်ႇ ၸပ်း ယၢႆႈ ၸုမ်း ယွတ်ႇ ၸိူဝ်းၼႆႉ ၼႆႉဢႃႈ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ ၼၼ်ႉၼႃႇ တုၵ်ႉၶသဵတ်ႈၸႃႇ။ ႁၼ်ယူႇၵူၺ်း ၵူၺ်းၵႃႈ ယႃႇပေၵႂႃႇဝႃႈ ယႃႇပေႁႂ်ႈႁူဝ်ၸဵပ်းလႄႈ ယႃႇပေႁႂ်ႈၶႃၸဵပ်းလႄႈ ပႄႉၸဵပ်းၼႆႉ ဢမ်ႇလူဝ်ႇၵႂႃႇမုင်ႈမွင်း။ ၵၢၼ်မၼ်းၵေႃႈ မၼ်းပဵၼ်ၵၢၼ်မၼ်းၼႃႇ ႁဝ်းယႃႇပေၵႂႃႇမုင်ႈမွင်း။ မိူၼ်ၼင်ႇႁဝ်းႁေႃႈလူတ်ႉႁေႃႈၵႃး ႁေႃႈသိင်ႇၵႄႇ မၼ်းပဵၼ်ၼမ်ႉမၼ်းၼႃႇ။ ၼမ်ႉမၼ်း မၼ်းလီၵေႃႈ ၵေႃႈလီလႄႈၼၼ်ႉ။ ဢၼ်ၸဵပ်း ဢၼ်သႅပ်ႇ ဢၼ်ၵႅၼ်ႇၼၼ်ႉ မိူၼ်ၼင်ႇၼမ်ႉမၼ်းလူတ်ႉ ၼမ်ႉမၼ်းၵႃး။ ပေႃးၼမ်ႉမၼ်း မၼ်းလီၼႆႉ ဢဝ်ၶမ်ၶမ် ၶွၵ်ႉၶွၵ်ႉ ၶိၵ်ႉၶိၵ်ႉ ၼၼ်ႉၼႃႇ။ ပေႃးၼမ်ႉမၼ်း မၼ်းလီၵေႃႈ မၼ်းၽဝ်ဝႆႉၵေႃႈ သိင်ႇၵႄႇဝႃႈ ၵႃးမၼ်းၵေႃႈ ၵႂႃႇငၢႆႈငၢႆႈၼၼ်ႉၼႃႇ။ မၼ်းမိူၼ်ၼင်ႇ တူဝ်လူတ်ႉ မိူၼ်ၼင်ႇ ၼမ်ႉမၼ်းႁဝ်းၵေႃႈ ၼင်ႇၵဝ်ႇ။ ဢၼ်ၼႆႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ တေႃႇထိုင်ပေႃးမႃးၸႂ် ၸႂ်တီႈဢၼ်ၵႂႃႇႁူႉၸၵ်း ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ မႆႈ ၵတ်း ၸိူဝ်းၼႆႉ ၸႂ်တီႈၵႂႃႇႁူႉၼႆႉၵေႃႈ ပဵၼ်တုၵ်ႉၶ။ ၵမ်းၼႆႉ ၸႂ်တီႈၵႂႃႇႁပ်ႉၽူႈၼႆႉၵေႃႈ ပဵၼ်ဝေႇတၼႃႇ ၼႆႉၵေႃႈ ပဵၼ်တုၵ်ႉၶ။ ရူႇပဝိၺ်ႇၺၢၼ်ႇ ဝေႇတၼႃႇ ပဵၼ်တုၵ်ႉၶ။ မၼ်းပဵၼ်ရုပ်ႈၵေႃႈလူး ပဵၼ်ဝိၺ်ႇၺၢၼ်ႇၵေႃႈလူး ပဵၼ်ဝေႇတၼႃႇၵေႃႈလူး။ ဢၼ်ဝႃႈတူဝ်ၵဝ်မီးတီႈလႂ်၊ ဢၼ်ဝႃႈၸႂ်ၵဝ်ၼႆႉမီးတီႈလႂ်၊ ဢၼ်ဝႃႈၸဵပ်းၵဝ်ၼႆႉ မၼ်းမီးတီႈလႂ်၊ မၼ်းဢမ်ႇမီး။ ဢတ်ႉတၼႆႉၼႃႇ ဢၼ်တီႈမၼ်းဝႃႈ ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ဢၼ်ၼႆႉၼႃႇ မၼ်းပဵၼ်ငဝ်ႈဢၵျွင်းတုၵ်ႉၶ။ ပေႃးမၼ်းပဵၼ်တူဝ်ၵဝ် မၼ်းသမ်ႉၸဵပ်းႁဵတ်းသင်လႃႇ။ ယႃႇပေမၼ်းၸဵပ်းလႄႈ ယႃႇပေမၼ်းသႅပ်ႇလႄႈ မၼ်းဢမ်ႇၸႂ်ႈၶွင်ၵဝ်လူး၊ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးၵၼ်ၼၼ်ႉ။ ၵေႃႈလႄႈ ပေႃးဝႃႈမၼ်းပဵၼ်ၸႂ်ၵဝ်ၼႆ ၸႂ်ႁႂ်ႈမၼ်းၼိမ်ပျေႃႇသိူဝ်းသိူဝ်းသေႇသေႇတႄႉ မၼ်းသမ်ႉပဵၼ်လူး၊ ပေႃးမၼ်းပဵၼ်ၶွင်ၵဝ်တႄႉ။ ဢၼ်ၸဵပ်းသႅပ်ႇမႆႈၵတ်းၸိူဝ်းၼႆႉ ႁႂ်ႈမၼ်းပဵၼ်ဢၼ်ၼိုင်ႈဢၼ်လဵဝ် ယႃႇပေႁႂ်ႈမၼ်းလႅၵ်ႈလၢႆႈၶၢႆႉတိၵ်းတိၵ်းလႄႈ ဢၼ်ၸဵပ်းၼၼ်ႉ ပေႃးမၼ်းပဵၼ်ၶွင်ႁဝ်း ၼႆႉ ဢတ်ႉတဢဝ်မႃးပဵၼ်ၵဝ်ၼၼ်ႉၼႃႇ တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ဢၼ်ၼႆႉမၼ်းပဵၼ်ငဝ်ႈဢၵျွင်းတုၵ်ႉၶသဵင်ႈသဵင်ႈ။ ၵေႃႈၼႂ်းငဝ်ႈဢၵျွင်းသုၶ မၼ်းပဵၼ်သင်လႃႇ၊ ပေႃးမၼ်းပေႃႇၵိူတ်ႇၶိုၼ်ႈမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ပေႃႇမႃးတီႈၸဵပ်းၵေႃႈ ၸဵပ်းၼၼ်ႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ထမ်းမီးႁႂ်ႈႁၼ် တူဝ်ၸႂ်ၸဵပ်းၼၼ်ႉၼႃႇ မၼ်းပဵၼ်တုၵ်ႉၶ မီးယူႇၼႆ ႁႂ်ႈႁဝ်းႁၼ်။ ၼႆႉႁွင်ႉဝႃႈ ႁၼ်ၸဵပ်းၵေႃႈႁၼ်ထမ်း ႁၼ်တုၵ်ႉၶၵေႃႈႁၼ်ထမ်း။ ထမ်းၸႂ်ႈႁႂ်ႈႁူႉ၊ ႁၼ်ယူႇဢမ်ႇႁူႉ ဢမ်ႇလႆႈၼင်ႇၵဝ်ႇ၊ ႁၼ်မႃးလွၵ်းမႃးလၢႆ ဢမ်ႇမီးပၢႆးဝူၼ်ႉၵေႃႈ ဢမ်ႇလႆႈ။ ထမ်းမီးႁၼ်တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁႂ်ႈႁၼ်။ ထမ်းၸႂ်ႈႁူႉဝႃႈ ႁူႉဝႃႈတုၵ်ႉၶ တီႈမၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်းၼၼ်ႉ တေလႆႈဝူၼ်ႉဝၢင်းဝႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ၊ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၼေႃႈ ဢၼတ်ႉတ။ ဢၼ်ၼႆႉ မၢင်ပွၵ်ႈမၢင်ၽဝ်ႇ မၼ်းတေၵႂႃႇႁႃတၢင်းၽိတ်းတၢင်းၼွၵ်ႈမႃးယႃႉမႃးၵဝ်း။ ပေႃးမၼ်းယူႇတီႈတူဝ်တီႈၸႂ်တီႈၸဵပ်းၵေႃႈ ၵႂႃႇတၢင်းၼွၵ်ႈ၊ ပေႃးမၼ်းၵႂႃႇတၢင်းၼွၵ်ႈၵေႃႈ မႃးတီႈတူဝ်တီႈၸႂ် မႃးမီးယူႇသီႇတီႈၼႆႉ။ ၼိုင်ႈ ၵႂႃႇတၢင်းၼွၵ်ႈပဵၼ်ဢတ်ႉတၼွၵ်ႈ၊ သွင် မႃးတီႈတူဝ်ပဵၼ်ဢတ်ႉတတူဝ်ၵဝ်၊ သၢမ် မႃးတီႈၸႂ်ပဵၼ်ၸႂ်ၵဝ် ပဵၼ်ဢတ်ႉတၸႂ်၊ သီႇ မႃးတီႈၸဵပ်းပဵၼ်ၸဵပ်းၵဝ် ပဵၼ်ဢတ်ႉတၸဵပ်း။ ၸွင်ႇတေဝႃႈ မၼ်းမီးသီႇဢၼ်ၼႆႉၵူၺ်း။ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်၊ ဢမ်ႇၸႂ်ႈတူဝ်ၵဝ် မၼ်းပဵၼ်ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် မၼ်းပဵၼ်ဢၼတ်ႉတ၊ ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတၼႆ ႁႂ်ႈႁဝ်းၵူႈၵေႃႉၵူႈၵူၼ်းၼႆႉ ဝူၼ်ႉယၢဝ်းယၢဝ်း။ ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်း ၸႅတ်ႈတတ်းပဵၼ်ဢၼတ်ႉတသၽေႃးလႆႈၼႆ။